ထမ်ႇမတြႃး ဢၼ်မီးႁူဝ်ၶေႃႈၸိုဝ်ႈဝႃႈ ႁၼ်ၽိတ်းဝူၼ်ႉၽိတ်း ႁၼ်ၸႂ်ႈဝူၼ်ႉၸႂ်ႈ ႁေႃးဝႆႉမိူဝ်ႈလိူၼ် 8 ပထမ လွင်ႈ 12 ၶမ်ႈ ပီပုတ်ႉထသႃႇသၼႃႇ 2564 ဝႃႇ ပီၶရိတ်ႉ ဝၼ်းၽတ်း တီႈ 16 လိူၼ်ၸုၼ်ႇလၢႆႇ ပီ 2020 ႁေႃးဝႆႉတီႈဝတ်ႉဢၼတ်ႉတဝိပတ်ႉသၼႃႇၵမ်ႇမထၢၼ်း ၵၢတ်ႇၵူႇ ဝဵင်းတူၼ်ႈတီး။ ၵွၼ်ႇတီႈၼင်ႈပတိပတ်ႉ ၵူႈၵမ်းၵမ်းၼႆႉ ၶႃႈႁဝ်းဢွၼ်ၵၼ်ဝႆႈသႃ ရတၼႃႇသၢမ်ၸဝ်ႈၵွၼ်ႇ။ ပုတ်ႉထင်ႇ တီႈပုတ်ႉထၸဝ်ႈၼၼ်ႉ ပူႇၸေႇမိ ႁဝ်းၶႃႈဝႆႈၶႃႈဢေႃႈ။ ထမ်ႇမင်ႇ တီႈထမ်ႇမတြႃးၸဝ်ႈၼၼ်ႉ ပူႇၸေႇမိ ႁဝ်းၶႃႈဝႆႈၶႃႈဢေႃႈ။ သင်ႇၶင်ႇ တီႈဢရိယႃႇပႅတ်ႇၸဝ်ႈၼၼ်ႉ ပူႇၸေႇမိ ႁဝ်းၶႃႈဝႆႈၶႃႈဢေႃႈ။ တေႃႇသိုပ်ႇၵၢၼ်ၼႆႉ ႁဝ်းတေလႆႈလူႇၶၼ်ႇထႃႇႁႃႈပိူင် တီႈၽြႃး တြႃး သင်ႇၶႃႇၵွၼ်ႇ။ ပုတ်ႉထင်ႇ တႃႇတိ ၶၼ်ႇထႃႇ ႁႃႈပိူင် ပိၺၢပ်ႈၼႆႉ လူႇတၢၼ်းၸဝ်ႈဢေႃႈ။ ထမ်ႇမင်ႇ တႃႇတိ ၶၼ်ႇထႃႇ ႁႃႈပိူင် ပိၺၢပ်ႈၼႆႉ လူႇတၢၼ်းၸဝ်ႈဢေႃႈ။ သင်ႇၶင်ႇ တႃႇတိ ၶၼ်ႇထႃႇ ႁႃႈပိူင် ပိၺၢပ်ႈၼႆႉ လူႇတၢၼ်းၸဝ်ႈဢေႃႈ။ တေႃႇသိုပ်ႇၵၢၼ်ၼႆႉ ႁဝ်းတေလႆႈၵၼ်ႇတေႃး ဢရိယႃႇၸဝ်ႈၶဝ် ၵူႈၸဝ်ႈၸဝ်ႈၵွၼ်ႇ ၼႆ ၼူပ်ႉလူင်းတီႈပိုၼ်ႉ ယဝ်ႉၵေႃႈဝႃႈၸွမ်း။ ဢရိယႃႇၸဝ်ႈ ၵူႈၸဝ်ႈၸဝ်ႈၶႃႈ ၼႂ်းယၢမ်းမိူဝ်ႈလႂ်ၵေႃႈလီ ဢၼ်ၶႃႈဢမ်ႇႁူႉသေလႄႈ တင်းၵၢမ်ႇလူင်သၢမ်ပိူင် လႆႈဝူၼ်ႉၽိတ်း လႆႈလၢတ်ႈၽိတ်း လႆႈႁဵတ်းၽိတ်းမႃးၸိူဝ်းၼၼ်ႉ ၶႅၼ်းတေႃႈ ပူတ်းပွႆႇဝၢင်း ၶႂၢင်းပၼ်ၶႃႈႁဝ်းၶဝ် ယႃႇႁႂ်ႈပဵၼ် ဢၼ်တရၢႆးလူင် ဢၼ်ႁႄႉတၢပ်ႈ မၵ်ႉၽူဝ်ႇၼိပ်ႉပၢၼ်ႇၼၼ်ႉ သေၵမ်းတီႈၶႃႈၼေႃႈ။ သႃႇထု သႃႇထု သႃႇထု။ လၢႆးၵၢၼ်ၼင်ႈ ဢၼတ်ႉတဝိပတ်ႉသၼႃႇ ၽႃႇဝၼႃႇ ႁၼ်ယွတ်ႈထမ်းဢၼတ်ႉတၼႆႉၼႆ ဢွၼ်တၢင်းသုတ်းၼႆႉၵေႃႈ ႁႂ်ႈႁဝ်းၼင်ႈၶႃၵႆႇၵုတ်ႇ ၶႃၶႂႃထပ်းတၢင်ႇၶႃသၢႆႉၵေႃႈလႆႈ ဢမ်ႇၼၼ် ၶႃသၢႆႉထပ်းတၢင်ႇၶႃၶႂႃၵေႃႈလႆႈ မိုဝ်းသွင်ၶွၼ်တၢင်ႇတၵ်း ပေႃးယဝ်ႉၼႆ ဝႆႉတူဝ်ႁဝ်းသိုဝ်ႈသိုဝ်ႈ ယႃႇပေၶဵင်ႈပူၼ်ႉတီႈ ယႃႇပေယွၼ်ႇယၢၼ်းပူၼ်ႉတီႈ။ ပေႃးယဝ်ႉၼႆ ႁႂ်ႈႁဝ်းလပ်းႁူၼိူဝ်ႉ ပိုတ်ႇႁူၺၢၼ်ႇပိင်ႇၺႃႇ၊ လပ်းတႃၼိူဝ်ႉ ပိုတ်ႇတႃၺၢၼ်ႇပိင်ႇၺႃႇ၊ ယၵ်ႉတူၺ်းတီႈမၼေႃးဝိၺ်ႇၺၢၼ်ႇ ၸႂ်တီႈဢၼ်ႁူႉၼၼ်ႉ ဢၼ်လႂ်သေဢၼ်ၼၼ်ႉ ၼႆ တီႈဢၼ်မၼ်းပေႃႇၵိူတ်ႇၶိုၼ်ႈမႃးၼၼ်ႉၼႆၵေႃႈ ႁႂ်ႈႁဝ်းပေႃးမေႃဝူၼ်ႉဝၢင်း တႅပ်းတတ်းတီႈၸႂ်ဢၼ်ႁူႉ။ ဢွၼ်တၢင်းႁဝ်းဢမ်ႇပႆႇႁၼ်ၸဵပ်း ဢမ်ႇပႆႇႁၼ်တုၵ်ႉၶ ဢမ်ႇပႆႇပွင်ႇၸႂ်ၼိူဝ်ဢၼတ်ႉတသၽေႃးတူဝ်ၼၼ်ႉၼႆၵေႃႈ ႁႂ်ႈတူၺ်းလူမ်း ထူၺ်ႈၸႂ်ၶဝ်ႈဢွၵ်ႇဢွၼ်တၢင်း၊ ထူၺ်ႈၸႂ်ၶဝ်ႈယၢဝ်းယၢဝ်း ထူၺ်ႈၸႂ်ဢွၵ်ႇယၢဝ်းယၢဝ်း၊ ထူၺ်ႈၸႂ်ၶဝ်ႈလိုၵ်ႉလိုၵ်ႉ ထူၺ်ႈၸႂ်ဢွၵ်ႇလိုၵ်ႉလိုၵ်ႉ၊ ၶဝ်ႈၵိူတ်ႇ ဢွၵ်ႇတၢႆ ၶဝ်ႈပဵၼ် ဢွၵ်ႇလူႉ။ ပွင်းၵိူတ်ႇဝႅပ်ႈတၢႆၼႆႉ ၼႆႉႁႂ်ႈႁဝ်းမီးၺၢၼ်ႇသမႃႇတိထိ ႁၼ်ဢၼ်ၸိုဝ်ႈၸႂ်ႈမၢၼ်ႇမႅၼ်ႈ။ ၺၢၼ်ႇသမႃႇသင်ႇၵပ်ႉပ ဝူၼ်ႉဢၼ်ၸိုဝ်ႈၸႂ်ႈမၢၼ်ႇမႅၼ်ႈ ႁၼ်ဢၼ်ၸိုဝ်ႈၸႂ်ႈမၢၼ်ႇမႅၼ်ႈ ပဵၼ်ႁိုဝ်ၼႆ ၶဝ်ႈယဝ်ႉၼႆ ဢမ်ႇၶိုၼ်းႁႂ်ႈဢွၵ်ႇၼႆၵေႃႈဢမ်ႇလႆႈ၊ ဢွၵ်ႇယဝ်ႉၼႆ ၶိုၼ်းႁႂ်ႈၶဝ်ႈၶိုၼ်းၼႆၵေႃႈဢမ်ႇလႆႈ။ တွင်ႉတီႈဢၼ်မၼ်းပွင်းယူႇၼၼ်ႉၼႆ ဢမ်ႇဝႅပ်ႈၶိုၼ်းၵေႃႈဢမ်ႇလႆႈ၊ တွင်ႉတီႈဢၼ်မၼ်းဝႅပ်ႈယူႇၼၼ်ႉၼႆၵေႃႈ ဢမ်ႇပွင်းၶိုၼ်းၵေႃႈဢမ်ႇလႆႈ။ ၼႆႉႁၼ်သၽေႃးတီႈဝႃႈ ဢမ်ႇဢုပ်ႉပိူင်ႇ ၸီႉသင်ႇလႆႈ ႁႅၼ်တင်ႈတႄႇၸိၵ်းႁူဝ်တေႃႇပၢႆတိၼ်ၼႆႉ ဢမ်ႇလႅၼ်ႈလႆႈ တီႈဢၼ်ႁဝ်းၽွင်းငမ်းလႆႈ ဢုပ်ႉပိူင်ႇလႆႈ ၸီႉသင်ႇလႆႈ။ ၸွင်ႇတီႈဝႃႈ ဢၼ်ႁဝ်းဢမ်ႇဢုပ်ႉပိူင်ႇ ၽွင်းငမ်း ၸီႉသင်ႇလႆႈၼၼ်ႉၼႆ မၼ်းဢမ်ႇၸႂ်ႈၶွင်ႁဝ်းၼၼ်ႉ။ ဢၼ်လႂ်တီႈမၼ်းဢမ်ႇၸႂ်ႈၶွင်ႁဝ်းၼၼ်ႉ မၼ်းပဵၼ်သင်ၼႆ မၼ်းပဵၼ်ဢၼတ်ႉတ။ ၵေႃႈတေၶႂ်ႈဝႃႈ တင်ႈတႄႇၸိၵ်းႁူဝ်တေႃႇပၢႆတိၼ်ၶွင်ႁဝ်း တီႈမၼ်း ဢၢပ်ႈတေႁၼ်ယၢပ်ႇ ဢၢပ်ႈတေယွမ်းႁပ်ႉယၢပ်ႇ ဢၢပ်ႈတေၶဝ်ႈၸႂ်ယၢပ်ႇၼၼ်ႉၼႆ ၸွင်ႇတေဝႃႈ ႁႂ်ႈတူၺ်းလူမ်းထူၺ်ႈၸႂ်ၶဝ်ႈဢွၵ်ႇ ဢၼ်မၼ်းႁၼ်ငၢႆႈ ႁၼ်ၽႂ်း ႁၼ်ဝႆးလိူဝ်ပိူၼ်ႈ ၵေႃႈလူမ်းထူၺ်ႈၸႂ်ၶဝ်ႈဢွၵ်ႇ တေလႆႈဝႃႈပဵၼ်သၽေႃးထၢတ်ႈလူမ်းၶဝ်ႈလူမ်းဢွၵ်ႇ ႁွင်ႉဝႃႈထၢတ်ႈလူမ်း။ ဢၼ်ဝႃႈ ပေႃးမႃးယၵ်ႉတူၺ်း တင်ႈတႄႇၸိၵ်းႁူဝ်တေႃႇပၢႆတိၼ်ၼႆႉ ဢၼ်ဝႃႈမၼ်းပဵၼ်တူဝ်ၶွင်ႁဝ်းၼႆႉ မၼ်းပဵၼ် ပေႃးတေဝႃႈတႄႉၼႆႉ မၼ်းမီးႁူၵ်းပွတ်းဝႆႉၼင်ႇၵဝ်ႇ၊ တူဝ်ၼိုင်ႈပွတ်း၊ ႁူဝ်ၼိုင်ႈပွတ်း၊ ၶႃသွင်ပွတ်း၊ မိုဝ်းသွင်ပွတ်းၼႆႉ မႃးၸူႉတုမ်ၵၼ်ယဝ်ႉၼႆႉ ပဵၼ်ႁူၵ်းပွတ်း။ ဢၼ်ဝႃႈႁူဝ်ၼႆႉ မၼ်းမီးတီႈလႂ်ၼႆ ႁဝ်းယၵ်ႉတူၺ်းၶဝ်ႈၵႂႃႇလီလီ။ ႁူဝ်ဢၼ်ဝႃႈၼႆႉ မၼ်းမီးတီႈလႂ်။ ၼႂ်းၵွၵ်းႁူဝ်ၼၼ်ႉ မၼ်းမီးၼင် မီးၼိူဝ်ႉ မီးဢဵၼ် မီးလုၵ်ႇ မီးသဵၼ်ႈၶူၼ်ႁူဝ် မီးတုမ်ႇ မီးၶီႈမႅင်းမူၼ်း မီးယၢင်ဝႆႉ ပေႃးလၢႆးလဵတ်ႈဝႆႉဝႃႈ မၼ်းပဵၼ်ဢၼ်လႂ် တီႈပဵၼ်ႁူဝ် ဢၼ်ဝႃႈၼၼ်ႉ မၼ်းမီးဢႃႈ။ ပေႃးဝႃႈမၵ်းမၼ်ႈတူၺ်းၶဝ်ႈၵႂႃႇလီလီၼၼ်ႉ ၵေႃႈမၼ်းပိုင်ႈပႃးသႂ်ႇၵၼ်လႄႈ ၸင်ႇလႆႈပၵေႃႇၵိူတ်ႇပဵၼ် ပိူၼ်ႈႁွင်ႉဝႃႈ ပိၺၢပ်ႈ ႁွင်ႉဝႃႈမၼ်းပဵၼ်ႁူဝ် တီႈဢၼ်ပိူၼ်ႈပိၺၢပ်ႈဝႆႉ။ မိုဝ်းၼၼ်ႉၵေႃႈ ႁဝ်းမႃးယၵ်ႉတူၺ်းၶဝ်ႈၵႂႃႇလီလီ မိုဝ်းသွင်ၶွၼ်ၼၼ်ႉ ပေႃးတေႁႂ်ႈမႃးၸႅၵ်ႇပဵၼ်ၵွၵ်းသွၵ်ႇ ပဵၼ်သွၵ်ႇၵေႃႈဝႃႈ ပဵၼ်ၼိဝ်ႉမိုဝ်းၵေႃႈဝႃႈ ၵူၺ်းၵႃႈ ပေႃးတူၺ်းယၵ်ႉၶဝ်ႈၵႂႃႇလီလီ ပဵၼ်ၼင် ပဵၼ်ၼိူဝ်ႉ ပဵၼ်ဢဵၼ် ပဵၼ်လုၵ်ႇၵႂႃႇသဵင်ႈ ဢၼ်ဝႃႈမိုဝ်း ဢၼ်ဝႃႈၼၼ်ႉ မၼ်းၵေႃႈဢမ်ႇမီး။ ၶႃၼၼ်ႉၵေႃႈ ၼင်ႇၼၼ်ၼင်ႇၵဝ်ႇ ဢၼ်လႂ်မၼ်းပဵၼ်ၶႃ ပေႃးတူၺ်းၶဝ်ႈၵႂႃႇ မီးၼိဝ်ႉၶႃ ၼိဝ်ႉမိုဝ်းၼႆႉ ႁူဝ်ၶဝ်ႇ ၵူၼ်ႈ ၸိူဝ်းၼႆႉ ၼႆႉမၼ်းပဵၼ်တူဝ်ပိၺၢပ်ႈ တီႈဢၼ်မၼ်းမၵ်းမၼ်ႈဝႆႉသဵင်ႈသဵင်ႈ။ တူဝ်ႁဝ်းၼၼ်ႉၵေႃႈ ၼင်ႇၼၼ်ၼင်ႇၵဝ်ႇ။ တၢင်းၼႂ်းၼႆႉ မၼ်းမီးသင်ၵူၺ်းၵူၺ်းၼႆႉ မီးတပ်း မီးပွတ်ႇ မီးသႆႈ မီးႁူဝ်ၸႂ် မီးမၢမ်ႈ မီးတပ်း မီးပွတ်ႇ မီးသင်ၸိူဝ်းၼႆႉ တီႈယူႇတၢင်းၼႂ်းၼၼ်ႉ ပေႃးတေမႃးယၵ်ႉတူၺ်းလီလီ တင်ႈတႄႇၸိၵ်းႁူဝ်တေႃႇပၢႆတိၼ်ၼႆႉ မၼ်းပဵၼ်ဢၼ်ႁူမ်ႇဝႆႉၵူၺ်းၼင်ႇၵဝ်ႇ၊ ပဵၼ်ၼင်ႁူမ်ႇၼိူဝ်ႉ ႁူမ်ႇဢဵၼ် ႁူမ်ႇလုၵ်ႇ။ ပေႃးလွၵ်ႈၼင်ဢွၵ်ႇ ၵေႃႈမီးၵႃႈၼိူဝ်ႉ၊ ပေႃးၼိူဝ်ႉသဵင်ႈ ၵေႃႈမီးဢဵၼ်၊ ပေႃးဢဵၼ်သဵင်ႈ ၵေႃႈမီးလုၵ်ႇၼႆႉ။ ပေႃးမႃးထတ်းသၢင်တူၺ်းၼႆႉ မၼ်းဢမ်ႇမီးဢၼ်လႂ်လိူဝ်သေဝႃႈ ပေႃးႁဝ်းယၢပ်ႇတူၺ်းၼႆႉၵေႃႈ ဢူၼ်ႈၼႄႇ ၼၼ်ႉၵေႃႈၶႅင်ဢေႈ။ ပေႃးၼိူဝ်ႉမၼ်းသဵင်ႈၵႂႃႇၵေႃႈ လိူဝ်သေလုၵ်ႇ မႃးလၢႆၵေႃႈပဵၼ်ၶႅင်။ ပေႃးဝႃႈမၼ်းယင်းဢမ်ႇမီးၼိူဝ်ႉယူႇ ပေႃးယၢပ်ႇတူၺ်းၵေႃႈ ၼူၼ်းၼူၼ်း ဢွၼ်ႇဢွၼ်ႇ ဢူၼ်ႈဢူၼ်ႈဝႆႉၼႆႉ ၼႆႉပဵၼ်ၼိူဝ်ႉ ပဵၼ်ၼင်။ ပေႃးတေဢဝ်ထၢတ်ႈသၽေႃး ထၢတ်ႈလိၼ် ၼမ်ႉ လူမ်း ၾႆး ဝႃႈၼႆႉ မၼ်းပဵၼ်ထၢတ်ႈလိၼ်။ ၼႂ်းသၽေႃးၼႂ်းတူဝ်ၼႆႉ ႁဝ်းၵေႃႈယၢပ်ႇတူၺ်း ပေႃးဢူၼ်ႈ ပေႃးၶႅင်ၵေႃႈ မၼ်းၵေႃႈပဵၼ်ထၢတ်ႈလိၼ်။ ပေႃးမႆႈမႆႈဝႆႉ ပေႃးယၢပ်ႇ ပေႃးမၼ်းမီး ထၢတ်ႈလိၼ် ၼမ်ႉ လူမ်း ၾႆး လႄႇယူႇ မၢင်ပွၵ်ႈၵေႃႈၵတ်း မၢင်ပွၵ်ႈၵေႃႈမႆႈယူႇၼႆႉ ဢၼ်ၼႆႉႁဝ်းဝႃႈ ဢဝ်မိုဝ်းႁဝ်းယၢပ်ႇတူၺ်းၵႂႃႇၵေႃႈ ၼၼ်ႉၵေႃႈပဵၼ်သၽေႃးထၢတ်ႈၾႆး ဢၼ်မၼ်းတူင်ႉတူင်ႉတွတ်ႇတွတ်ႇ ၼဵတ်းၼဵတ်းသၢၼ်ႇသၢၼ်ႇယူႇၸိူဝ်းၼၼ်ႉ ဢၼ်ၼၼ်ႉမၼ်းပဵၼ်ထၢတ်ႈလူမ်း တီႈမၼ်းတူင်ႉတွတ်ႇယူႇ။ ဢၼ်မၼ်းၸပ်းယၢႆႈၸိုမ်းယွတ်ႇယူႇၸိူဝ်းၼၼ်ႉ မၼ်းပဵၼ်ထၢတ်ႈၼမ်ႉ။ ပေႃးမိုဝ်းႁဝ်းၵႂႃႇယၢပ်ႇတူၺ်း ဢၼ်ၼဵဝ်ဝႆႉလႄႈသင် ပဵၼ်ႁိူဝ်ႇပဵၼ်ၶႆးယွႆႉဢွၵ်ႇမႃး ပေႃးႁဝ်းဢဝ်မိုဝ်းႁဝ်းၵႂႃႇယၢပ်ႇ မၼ်းတေၸပ်းတေယၢႆႈဝႆႉ ၸိုမ်းဝႆႉ ယွတ်ႇဝႆႉ ၼၼ်ႉပဵၼ်ထၢတ်ႈၼမ်ႉ။ ၼႆႉ ပေႃးမႃးဝူၼ်ႉထၢတ်ႈသၢင်တူၺ်းလီလီ တင်ႈတႄႇၸိၵ်းႁူဝ်တေႃႇပၢႆတိၼ်ၼႆႉ မၼ်းပဵၼ်ထၢတ်ႈလိၼ်ၼမ်ႉလူမ်းၾႆးသဵင်ႈသဵင်ႈ။ မၼ်းဝႃႈမၼ်းပဵၼ်တူဝ်ႁဝ်း ဢၼ်ဝႃႈၼႆႉ မၼ်းဢမ်ႇမီးတီႈလႂ်ဝႃႈမၼ်းပဵၼ်တူဝ်ႁဝ်း။ မၼ်းၵေႃႈပဵၼ်သၽေႃးထၢတ်ႈလိၼ်ၼမ်ႉလူမ်းၾႆးသဵင်ႈသဵင်ႈ။ ဢၼ်ဝႃႈမၼ်းပဵၼ်ၶွင်ႁဝ်းၼၼ်ႉ မၼ်းဢမ်ႇမီးၼၼ်ႉၼႃႇ။ ဢၼ်ၼႆႉ ႁဝ်းဝႃႈ ပေႃးဢဝ်တႃၼိူဝ်ႉတူၺ်းၵႂႃႇတၢင်းၼွၵ်ႈ ၼႆႉ ပေႃးပွင်ႇၸႂ်ၶဝ်ႈၸႂ်ၼႂ်းသၽေႃးထၢတ်ႈလိၼ်ၼမ်ႉလူမ်းၾႆး တီႈမၼ်းပေႃႇၵိူတ်ႇၶိုၼ်ႈၼၼ်ႉၼႆႉ ႁဝ်းၵေႃႈတေဢမ်ႇမၵ်းမၼ်ႈ ႁဝ်းတေဢမ်ႇယိုတ်းမၵ်းမၼ်ႈဝႃႈ မၼ်းပဵၼ်ႁူဝ်ၵဝ် ၶႃၵဝ် မိုဝ်းၵဝ် တူဝ်ၵဝ်ၼႆႉ မၼ်းဢမ်ႇမီးၼၼ်ႉၼႃႇ။ ပေႃးႁဝ်းပွင်ႇၸႂ်ၶဝ်ႈၸႂ်လီလီ ၼႂ်းသၽေႃးထၢတ်ႈလိၼ်ၼမ်ႉလူမ်းၾႆးၼၼ်ႉ မၼ်းၵေႃႈပဵၼ်ထၢတ်ႈလိၼ်ၼမ်ႉလူမ်းၾႆးၵူၺ်း။ ဢၼ်ဝႃႈမၼ်းပဵၼ်ၶွင်ၵဝ် ဢၼ်ဝႃႈၼႆႉ မၼ်းဢမ်ႇမီးတီႈလႂ်။ မၼ်းဢမ်ႇဢုပ်ႉပိူင်ႇၽွင်းငမ်းမၼ်းလႆႈဢၼ် မၼ်းလႅၵ်ႈလၢႆႈၶၢႆႉၵႂႃႇတိၵ်းတိၵ်း သိုပ်ႇပဵၼ်သိုပ်ႇလူႉ လႅၵ်ႈလၢႆႈၶၢႆႉၵႂႃႇတိၵ်းတိၵ်းၼႆႉ ၸင်ႇတေဝႃႈ မၼ်းပဵၼ်ၶွင်ႁဝ်းၼၼ်ႉ မၼ်းပဵၼ်ဢၼတ်ႉတ။ တင်ႈတႄႇႁၼ် တင်ႈတႄႇႁူႉ တင်ႈတႄႇႁပ်ႉ တင်ႈတႄႇဝၢင်း ႁႂ်ႈလႆႈၼၼ်ႉ။ ၵေႃႈၼႆ ပေႃးႁႂ်ႈမၼ်းၶဝ်ႈပဵၼ်ပရမတ်ႉတႄႉတႄႉၼႆ ပရမတ်ႉထထမ်းတႄႉတႄႉၼႆၼၼ်ႉ ၵေႃႈတေလႆႈယၵ်ႉတူၺ်းၼႂ်းယုၵ်ႉၶၼ်ႇထႃႇ ႁွင်ႉဝႃႈရုပ်ႈ ႁွင်ႉဝႃႈ ၵႃႇယႃႇၼုပတ်ႉသၼႃႇၵေႃႈဝႃႈ ၵႃႇယႃႇၼုပတ်ႉသၼႃႇ သတိပထၢၼ်ႇ ၵႃႇယၵတသတိ ၵႃႇယၼုပတ်ႉသၼႃႇ သတိပထၢၼ်ႇ ယၵ်ႉတူၺ်းၼႂ်းၵႃႇယတူၼ်တူဝ် တင်ႈတႄႇၸိၵ်းႁူဝ်တေႃႇပၢႆတိၼ်ၼႃႇ။ ႁဝ်းဝႃႈ ယၵ်ႉတူၺ်းၼႂ်းၵႃႇယ ၼႂ်းတူဝ်ပရမတ်ႉၵႃႈ တီႈႁဝ်းမႃးၼင်ႈလပ်းတႃမိူဝ်ႈလဵဝ်ၼႆႉ ဢၼ်မိုၼ်းတႃဢဝ်ၼႆႉ ပဵၼ်ပိင်ႇၺၢပ်ႈ၊ ဢၼ်ယၵ်ႉၼင်ႈလပ်းတႃၼႆႉ ပိုတ်ႇတႃၺၢၼ်ႇပိင်ႇၺႃႇ ဢဝ်ၺၢၼ်ႇပိင်ႇၺႃႇႁႂ်ႈႁၼ်ၼႄ ဢဝ်ၺၢၼ်ႇပိင်ႇၺႃႇႁႂ်ႈဝူၼ်ႉၼႄ ၼႆႉႁွင်ႉဝႃႈ ယၢတ်ႈတူၺ်းၼႂ်းရုပ်ႈထၢတ်ႈ ရုပ်ႈထၢတ်ႈၼႂ်းပရမတ်ႉ ရုပ်ႈထၢတ်ႈၼႂ်းသၽေႃးထၢတ်ႈလိၼ်ၼမ်ႉလူမ်းၾႆး ရုပ်ႈထၢတ်ႈၼႂ်းၵႃႇယႃႇၼုပတ်ႉသၼႃႇ သတိပထၢၼ်ႇ ၼႃႇ။ ပေႃးဝႃႈမၼ်းပေႃႇၵိူတ်ႇၶိုၼ်ႈမႃးၼႆႉ ဢၼ်ႁဝ်းထုၵ်ႇလီႁူႉလႄႈ ၸႅင်ႈလႅင်းၸႂ်လီလီၼၼ်ႉ သၽေႃးယုၵ်ႉထၢတ်ႈ ယုၵ်ႉထၢတ်ႈၼႆႉ မၼ်းမီးယူႇ ထၢတ်ႈလိၼ်ၼမ်ႉလူမ်းၾႆးၼၼ်ႉၼႃႇ။ ႁဝ်းဢမ်ႇပႆႇႁူႉၸၵ်းတိူဝ်ႉ ၵူၺ်းၵႃႈ ႁဝ်းႁၼ်ၸိူင်ႉၼၼ်ၵူၺ်းၼင်ႇၵဝ်ႇ။ ႁၼ်သၽေႃးတီႈဢၼ်မၼ်းၸဵပ်းၵႅၼ်ႇ တူင်ႉတွတ်ႇ ၼဵတ်းသၢၼ်ႈ သၼ်ႇဝႆ ၶူမ်းတႆႇ မႆႈၵတ်း ဢွၼ်ႇၶႅင် ၸူႉတုမ် ၸပ်းယၢႆႈ ၸိုမ်းယွတ်ႇ ပဵၼ်လူႉ ၸိူဝ်းၼႆႉ ၼႆႉ ႁွင်ႉဝႃႈ ယၵ်ႉတူၺ်းၼႂ်းၵႃႇယ တီႈဢၼ်မၼ်းမၢၼ်ႇမႅၼ်ႈ ပေႃးႁဝ်းၵႂႃႇမၵ်းမၼ်ႈဝႃႈ မၼ်းပဵၼ်တူဝ်ပဵၼ်ၸႂ်ၼႆႉ မၼ်းတေယၢဝ်းဢႃႈ တိၵ်းတိၵ်း။ ပေႃးဝႃႈၼႂ်းတူဝ်ပရမတ်ႉထထမ်းတႄႉတႄႉၼႆႉ မၼ်းသၢဝ်ႁႃႁဵတ်ႇ ငဝ်ႈဢၵျွင်းမၼ်းၵမ်းလဵဝ် ႁႃတီႈဢၼ်မၼ်းပဵၼ်ဢၼ်တႄႉတႄႉ တီႈမၼ်းပဵၼ်သဵတ်ႈၸႃႇတႄႉတႄႉ တီႈဝႃႈမၼ်းပဵၼ်တုၵ်ႉၶသဵတ်ႈၸႃႇတႄႉတႄႉ။ ၵွပ်ႈပိူဝ်ႈဝႃႈ ႁဝ်းၵေႃႈၵူဝ်ဢၼ်ၼႆႉ ဢၼ်ၵူဝ်ၼႃႇၼၼ်ႉၵေႃႈ ဢၼ်ၼႆႉ ဢၼ်လီၵူဝ်ၼႃႇလိူဝ်ပိူၼ်ႈၼၼ်ႉ။ ၵူၺ်းၵႃႈ မၼ်းလီၵူဝ်တၢၼ်ႇႁိုဝ်သေတႃႉၼႆၵေႃႈ မၼ်းယင်းပဵၼ်ၽွၼ်းဢၵျူဝ်းမၼ်းၵေႃႈ ၼင်ႇၵဝ်ႇ။ ငဝ်ႈဢၵျွင်းမၼ်းၼၼ်ႉ ဢၼ်ၼၼ်ႉၼႃႇ လီၵူဝ်။ ပေႃးမိူဝ်ႈလႂ် ငဝ်ႈဢၵျွင်းမၼ်းလပ်းၼႆ ၽွၼ်းဢၵျူဝ်းဢၼ်ဝႃႈၼၼ်ႉ မၼ်းတိုၼ်းလပ်းလႆႈ၊ မၼ်းတိုၼ်းတေလႆႈႁပ်ႉၸၢမ်ႇပူၺ်ႈ တုၵ်ႉၶဝေႇတၼႃႇ တေလႆႈၵိူတ်ႇၵႄႇၸဵပ်းတၢႆ ဢမ်ႇယဝ်ႉဢမ်ႇသုတ်းဢမ်ႇသဵင်ႈႁေပွၵ်ႈ။ ၸင်ႇတေဝႃႈ ယၵ်ႉတူၺ်းၼႂ်းၵႃႇယ ႁွင်ႉဝႃႈ ၵႃႇယႃႇၼုပတ်ႉသၼႃႇ သတိပထၢၼ်ႇၵေႃႈၸႂ်ႈ၊ ဢမ်ႇၼၼ် ပဵၼ်ရုပ်ႈထၢတ်ႈ လိၼ်ၼမ်ႉလူမ်းၾႆးၼႆၵေႃႈၸႂ်ႈ၊ ဢမ်ႇၼၼ် ပဵၼ်ယုၵ်ႉၶၼ်ႇထႃႇၼႆၵေႃႈၸႂ်ႈ၊ မၼ်းၵေႃႈၶဝ်ႈၵၼ်လႆႈမူတ်းမူတ်းယူႇၼင်ႇၵဝ်ႇ။ ၼႆႉ ၼႂ်းသၽေႃးတီႈဢၼ်ၸဵပ်းၵႅၼ်ႇတူင်ႉတွတ်ႇၼဵတ်းသၢၼ်ႈ တီႈမၼ်းပေႃႇၵိူတ်ႇၶိုၼ်ႈမႃးၵမ်းလႂ်ၵေႃႈ ၼႂ်းသၽေႃးထၢတ်ႈ ၼႂ်းၵႃႇယႃႇၼုပတ်ႉသၼႃႇ သတိပထၢၼ်ႇ မိူဝ်ႈဢၼ်မၼ်းထၢတ်ႈလိၼ်ၼမ်ႉလူမ်းၾႆး ႁၢင်ႈသၢင်ႈပွင်ယူႇၼၼ်ႉ ႁဝ်းဢမ်ႇလူဝ်ႇဝႃႈ ဢဝ်ၵႂႃႇႁူႉတႄႉတႄႉၼင်ႇၵဝ်ႇ။ မိူဝ်ႈဢၼ်မၼ်းမီးသၽေႃးတီႈၸဵပ်းၵႅၼ်ႇတူင်ႉတွတ်ႇၼဵတ်းသၢၼ်ႈ ႁၢင်ႈသၢင်ႈပွင်ယူႇၼၼ်ႉ တီႈဢၼ်မၼ်းပဵၼ်ပုၼ်ႈလႅၵ်ႈလၢႆႈၶၢႆႉယူႇၼၼ်ႉ ၵမ်းမႆႈ ၵမ်းၵတ်း ၵမ်းၼၵ်း ၵမ်းၶႅင် ၵမ်းသႅပ်ႇ ၵမ်းၸဵပ်း ၵမ်းၵႅၼ်ႇ ၸိူဝ်းၼႆႉ လႅၵ်ႈလၢႆႈ ယုၵ်ႉ ရုပ်ႈဢၼ်ဝႃႈၼၼ်ႉ ယုၵ်ႉၶၼ်ႇထႃႇဢၼ်ဝႃႈၼၼ်ႉ ယုၵ်ႉထၢတ်ႈဢၼ်ဝႃႈၼၼ်ႉ မၼ်းလႅၵ်ႈလၢႆႈ။ ၸိူင်ႉၼႆႁွင်ႉဝႃႈ ယုၵ်ႈ။ ရုပ်ႈတီႈမၼ်းမီးၵၢၼ်သၽေႃး တီႈမၼ်းလႅၵ်ႈလၢႆႈၶၢႆႉယူႇ ၸင်ႇလႆႈဝႃႈ မၼ်းပဵၼ်ယုၵ်ႈၶၼ်ႇထႃႇ ပဵၼ်ရုပ်ႈထၢတ်ႈ ပဵၼ်ၵႃႇယႃႇၼုပတ်ႉသၼႃႇ သတိပထၢၼ်ႇ။ မိူဝ်ႈမၼ်းႁဵတ်းသၢင်ႈပွင်ႁူႉၸိူင်ႉၼၼ်ၼၼ်ႉၼႆႉ မၼ်းတေသူင်ႇမႃးတီႈထၢတ်ႈႁူႉတူဝ်ၼၼ်ႉၵမ်းလဵဝ်ဢႃႈ။ ထၢတ်ႈႁူႉဝႃႈ မၼ်းတုၵ်ႉၶၶၢၼ်ၸႂ် မၼ်းၸဵပ်းၼႃႇ မၼ်းသႅပ်ႇၼႃႇ မၼ်းမႆႈၼႃႇ မၼ်းၵတ်းၼႃႇ မၼ်းၶႅင်ၼႃႇ ၼႂ်းတုၵ်ႉၶဝေႇတၼႃႇၼၼ်ႉ မၼ်းတေႁူႉၸၵ်းလီဢႃႈ။ ၸဵပ်း ၵႅၼ်ႇ တူင်ႉ တွတ်ႇ ၼဵတ်း သၢၼ်ႇ ၸိူဝ်းၼႆႉ သၼ်ႇသၼ်ႇဝႆဝႆ ၶွၼ်းၶွၼ်း ၸိူဝ်းၼႆႉ မိူဝ်ႈမၼ်းပွၵ်ႇၸိူင်ႉၼၼ်ၼႆႉ မၼ်းၵေႃႈပဵၼ်တုၵ်ႉၶဝေႇတၼႃႇ။ မိူဝ်ႈမႆႈမႆႈ မႆႈတႄႉမႆႈၼႃႇ ၵတ်းပေႃးတၢၼ်ႇၼမ်ႉၶႅင်ၼၼ်ႉၵေႃႈ ၵိူတ်ႇတုၵ်ႉၶဝေႇတၼႃႇ။ ဢၼ်ၼႆႉႁွင်ႉဝႃႈ ဢၼ်မၼ်းမႆႈလႄႈၵတ်းၼၼ်ႉ မၼ်းပဵၼ်သၽေႃးထၢတ်ႈ။ ပႆႇႁူႉတိူဝ်ႉသေတႃႉၼႆၵေႃႈ ဢၼ်မၼ်းမႆႈမၼ်းၵတ်းၼၼ်ႉၼႃႇ မၼ်းပဵၼ်တုၵ်ႉၶ။ ဢၼ်မၼ်းၼၵ်းမၼ်းၶႅင်ၼၼ်ႉၵေႃႈ ပဵၼ်တုၵ်ႉၶ။ ဢၼ်မၼ်းၸပ်းယူႇ ဢၼ်မၼ်းၸိုမ်းယူႇ ၸိူဝ်းၼၼ်ႉၵေႃႈ ပဵၼ်တုၵ်ႉၶ။ ၼႆႉ တီႈမၼ်းပေႃႇၵိူတ်ႇၶိုၼ်ႈ တီႈမၼ်းႁဵတ်းၵၢၼ်ႁႅင်းသၢင်ႈပွင် ႁဵတ်းႁႂ်ႈပဵၼ်တုၵ်ႉၶၶၢၼ်ၸႂ် တီႈမၼ်းပေႃႇၵိူတ်ႇၶိုၼ်ႈ။ ပေႃးဝႃႈမၼ်းပေႃႇၵိူတ်ႇၶိုၼ်ႈတီႈၼၼ်ႈၼႆၵေႃႈ ႁဝ်းၵေႃႈဝၢင်းဝႃႈ ဢေႃႈ မၼ်းဢမ်ႇၸႂ်ႈၵဝ် မၼ်းပဵၼ်ဢၼတ်ႉတ ၼႆၵေႃႈလႆႈယူႇၼင်ႇၵဝ်ႇ။ ယၵ်ႉတူၺ်းၼႂ်းၵႃႇယႃႇၼုပတ်ႉသၼႃႇ သတိပထၢၼ်ႇလႄႈသင် ယၵ်ႉတူၺ်းၼႂ်းယုၵ်ႈၶၼ်ႇထႃႇလႄႈသင် ဢမ်ႇၼၼ်ၵေႃႈပဵၼ်ရုပ်ႈထၢတ်ႈၼၼ်ႉလႄႈသင် ပေႃးမၼ်းၼမ်ၶိုၼ်ႈ ၼမ်ၶိုၼ်ႈယဝ်ႉၼႆၵေႃႈ မၼ်းတေႁဵတ်းႁႂ်ႈႁဝ်းၶၢၼ်ၸႂ် ႁဵတ်းႁႂ်ႈႁဝ်းတုၵ်ႉၶ ႁဵတ်းႁႂ်ႈႁဝ်းၸႂ်ဢမ်ႇလီ ႁဵတ်းႁႂ်ႈႁဝ်းလိူဝ်ဢူၵ်းလိူဝ်ၸႂ်ၼၼ်ႉ။ ဢၼ်မၼ်းလိူဝ်ဢူၵ်းလိူဝ်ၸႂ် မၼ်းၶၢၼ်ၸႂ်ၼၼ်ႉၼႃႇ ၼၼ်ႉမၼ်းပဵၼ်ထၢတ်ႈႁူႉ ထၢတ်ႈႁူႉတီႈမၼ်းၶၢၼ်ၸႂ်ၼၼ်ႉ။ ယဝ်ႉၵေႃႈ ဝၢင်းပဵၼ်ဢၼတ်ႉတလႄႈ ပေႃးတေဝႃႈတႄႉၵေႃႈ မၼ်းႁပ်ႉယူႇသေႇသေႇၼၼ်ႉၼႃႇ ထၢတ်ႈတူဝ်ၼႆႉ။ ဢတ်ႉတၵေႃႈမီးတီႈၼႆႈ ဢၼတ်ႉတၵေႃႈသမ်ႉမီးတီႈၼႆႈဢႃႈ။ ပေႃးဝႃႈ လႅၵ်ႈလၢႆႈပၢႆးဝူၼ်ႉၼႆၵေႃႈ မၼ်းပဵၼ်ဢတ်ႉတပႅတ်ႈၵမ်းလဵဝ်။ ပေႃးဝႃႈမၼ်းလႅၵ်ႈလၢႆႈပၢႆးဝူၼ်ႉမႃး ဢေႃႈ ၵူႈၸိူဝ်ႉၵူႈလွင်ႈၼႆႉ မၼ်းဢုပ်ႉပိူင်ႇၽွင်းငမ်းမၼ်းလႆႈ မၼ်းမီးဢၼ်လႂ်ၼႂ်းလူၵ်ႈလေႃးၵႃႉၼၼ်ႉ တႃႇတီႈမၼ်းမၼ်ႈၵိုမ်းၼၼ်ႉ မၼ်းတိုၼ်းသိုပ်ႇပဵၼ်သိုပ်ႇလူႉတိၵ်းတိၵ်း ဢမ်ႇဢုပ်ႉပိူင်ႇၽွင်းငမ်းမၼ်းလႆႈဢၼ် ၸွင်ႇတီႈမၼ်းပဵၼ်တုၵ်ႉၶ ၸွင်ႇတီႈဝႃႈမၼ်းဢုပ်ႉပိူင်ႇလႆႈပဵၼ်ဢၼတ်ႉတၼႆႉ ပေႃးႁဝ်းပွင်ႇၸႂ်ၼႆ ႁွင်ႉဝႃႈ ပဵၼ်သမ်ႇမႃႇတိတ်ႉထိလႄႈ သမ်ႇမႃႇသင်ႇၵပ်ႉပ။ ပေႃးဢမ်ႇပွင်ႇၸႂ်ၼႆ မၼ်းတေပဵၼ်မိတ်ႉသႃႇတိတ်ႉထိ မိတ်ႉသႃႇသင်ႇၵပ်ႉပ ႁၼ်ၽိတ်းဝူၼ်ႉၽိတ်းပႅတ်ႈ ၼႆႉ မၼ်းတေမႃး ပၢႆးဝူၼ်ႉၼႆႉ မၼ်းတေမႃးၵေႃႇၵိူတ်ႇ မၼ်းပိုင်ႈဢိင်လိူဝ်သေ ယုၵ်ႈထၢတ်ႈၼႆႉလႄႈ သူင်ႇမႃးတီႈထၢတ်ႈႁူႉတူဝ်ၼႆႉယဝ်ႉၵေႃႈ ဢၼ်မႃးႁူႉတူဝ်ၼႆႉ မၼ်းတေႁူႉၽိတ်းဢႃႈ ႁူႉမၢၼ်ႇမႅၼ်ႈဢႃႈ ၼႆႉ မၼ်းမႃးၽိတ်းမႃးပိူင်ႈၼႆႉ ပေႃးဝႃႈမၼ်းတေလီၵေႃႈ မၼ်းတေမႃးလီတီႈၼႆႈ ပေႃးဝႃႈမၼ်းတေၽိတ်းၵေႃႈ တေမႃးၽိတ်းတီႈၼႆႈ ႁွင်ႉဝႃႈ တိတ်ႉထိတၢင်းႁၼ်ၼၼ်ႉၼႃႇ။ ပေႃးဝႃႈ တိတ်ႉထိတူဝ်ၼႆႉၵိူတ်ႇယဝ်ႉ တိတ်ႉထိတူဝ်ၼႆႉ မၼ်းပဵၼ်ထၢတ်ႈႁူႉၵမ်းလဵဝ်ဢႃႈ။ ပေႃးဝႃႈမၼ်းၵိူတ်ႇယဝ်ႉၼႆၵေႃႈ ပေႃးမိတ်ႉသႃႇၼႆၵေႃႈ ႁၼ်ၽိတ်း တိတ်ႉထိၼႆႉ ႁၼ်ယူႇလၢႆလၢႆၵူၺ်း။ မိတ်ႉသႃႇၼႆႉၽိတ်း ပေႃးမႃးႁဵတ်းၵေႃႉတိတ်ႉထိၵေႃႈ ႁၼ်ၽိတ်း။ တိတ်ႉထိမၼ်းယူႇ ပေႃးပဵၼ်သမ်ႇမႃႇ ပေႃးမႃးႁဵတ်းၵေႃႉတိတ်ႉထိၵေႃႈ ပဵၼ်သမ်ႇမႃႇတိတ်ႉထိ ႁၼ်မၢၼ်ႇမႅၼ်ႈ။ ပေႃးမၼ်းႁၼ်မၢၼ်ႇမႅၼ်ႈၼႆၵေႃႈ ဝူၼ်ႉမၢၼ်ႇမႅၼ်ႈ မၼ်းဢုပ်ႉပိူင်ႇလႆႈတႄႉ။ ပေႃးဝႃႈမၼ်းႁၼ်ၽိတ်းၼႆၵေႃႈ ဝူၼ်ႉၽိတ်း။ ပေႃးဝူၼ်ႉၽိတ်းၵေႃႈ မိတ်ႉသႃႇသင်ႇၵပ်ႉပ ပၢႆးဝူၼ်ႉၵေႃႈၽိတ်းၵႂႃႇ။ ဢၼ်ပၢႆးဝူၼ်ႉၼႆႉ မၼ်းပဵၼ်ၶိူင်ႈတႃႇတေဝူၼ်ႉႁႂ်ႈမၼ်းမၢၼ်ႇမၢၼ်ႇမႅၼ်ႈမႅၼ်ႈ၊ မၼ်းပဵၼ်ၶိူင်ႈတႃႇတေၽႃႇသပ်းတတ်းပႅတ်ႈၵိလေႇသႃႇလူင်ၼၼ်ႉ။ ပၢႆးႁၼ်လႄႈပၢႆးဝူၼ်ႉ မၼ်းတေလႆႈပဵၼ်ၵူႈၵၼ်။ ပေႃးႁၼ်မၢၼ်ႇမႅၼ်ႈ ဝူၼ်ႉမၢၼ်ႇမႅၼ်ႈယဝ်ႉၼႆၵေႃႈ မၼ်းၵေႃႈၵႂႃႇတီႈဢၼ်မၢၼ်ႇမႅၼ်ႈၼၼ်ႉၼႃႇ။ ဢၼ်ၼႆႉၵေႃႈပိူင်ၼိုင်ႈ။ ၵေႃႈၼႆ ပေႃးၶဝ်ႈမႃးၼႂ်း ၵေႃႈၼႆ ထၢတ်ႈႁူႉ ႁွင်ႉဝႃႈ ထၢတ်ႈဝေႇတၼႃႇထၢတ်ႈ။ ဢေႃႈ ဢမ်ႇၸႂ်ႈ၊ ထၢတ်ႈႁူႉၼႆႉ ပဵၼ်ဝိၺ်ႇၺႃႇၼထၢတ်ႈ ပဵၼ်ၼၢမ်ႇထၢတ်ႈ။ ၼၢမ်ႇထၢတ်ႈ တီႈၼမ်ႉလူမ်းၾႆး၊ ဢမ်ႇၼၼ်ၵေႃႈ ပဵၼ်ဝိၺ်ႇၺႃႇၼထၢတ်ႈၵေႃႈလႆႈ၊ ဝိၺ်ႇၺႃႇၼၶၼ်ႇထႃႇၵေႃႈလႆႈ၊ ဢမ်ႇၼၼ်ၵေႃႈ ပဵၼ်ၸိတ်ႉတႃႇၼုပတ်ႉသၼႃႇ သတိပထၢၼ်ႇၼႆၵေႃႈၸႂ်ႈ။ မၼ်းႁူပ်ႉၸူးပွင်ႇမူတ်းမူတ်း၊ ၵူၺ်းၵႃႈ မၼ်းတေ ႁဝ်းတေဢဝ်မၼ်းၵႂႃႇတၢင်းလႂ်၊ ႁဝ်းတေဢဝ်ဢၼ်လႂ်ပဵၼ်ပိူင်လူင် ၼၼ်ႉၵူၺ်းၼင်ႇၵဝ်ႇ။ ႁဝ်းတေၵႄႈလိတ်ႈဢၼ်လႂ်၊ ဢၼ်လွၵ်းလၢႆးတႃႇတေၵႄႈလိတ်ႈၼၼ်ႉၼႆႉ မၼ်းပဵၼ်ၺၢၼ်ႇၵမ်းလဵဝ်။ ဢၼ်တီႈႁဝ်းဢဝ် ထၢတ်ႈလိၼ်ၼမ်ႉလူမ်းၾႆးမႃးၵႄႈလိတ်ႈၼႆႉ ၼႆႉမၼ်းပဵၼ်ၺၢၼ်ႇ။ ႁႃလွၵ်းလၢႆးၼင်ႇႁိုဝ်လႄႈ ႁဝ်းတေဝူၼ်ႉဝႃႈ မၼ်းပဵၼ်တူဝ်ၵဝ်ၸႂ်ၵဝ်ၼၼ်ႉ ၸင်ႇတေဢဝ်ထၢတ်ႈလိၼ်ၼမ်ႉလူမ်းၾႆးမႃးၵႄႈလိတ်ႈၵႂႃႇ။ မိူဝ်ႈမၼ်းယင်းတိုၵ်ႉၶွင်ႈၶမ်ဝႆႉၼၼ်ႉ ၵႃႈၼႂ်းဢၼ်ႁူႉၸၵ်း ဢၼ်ၸဵပ်း ဢၼ်မႆႈ ဢၼ်သႅပ်ႇ ဢၼ်ၵႅၼ်ႇ ၸိူဝ်းၼႆႉ ႁူႉၸဵပ်း ႁူႉၵႅၼ်ႇ ႁူႉသႅပ်ႇ ႁူႉမႆႈ ႁူႉၼၵ်း ႁူႉဝဝ် ႁူႉၸိုမ်း ႁူႉယွတ်ႇ ၸိူဝ်းၼႆႉ ဢၼ်ႁူႉယူႇၼႆႉ ႁွင်ႉဝႃႈ ၼၢမ်ႇထၢတ်ႈ ၼၢမ်ႇႁပ်ႉႁူႉ ႁူႉဝႃႈမၼ်းၸဵပ်း မၼ်းသႅပ်ႇ မၼ်းမႆႈ မၼ်းၵႅၼ်ႇၼႃႇ။ မိူဝ်ႈမၼ်းႁူႉဝႃႈ ၸဵပ်း ၵႅၼ်ႇ တူင်ႉတွတ်ႇ ၼဵတ်းသၢၼ်ႈ သၼ်ႇဝႆ မႆႈၵတ်း ဢွၼ်ႇၶႅင် ၸူႉတုမ် ၸပ်းယၢႆႈ ၸိုမ်းယွတ်ႇ ပဵၼ်လူႉယူႇၸိူင်ႉၼၼ်။ မိူဝ်ႈမၼ်းႁူႉၸိူင်ႉၼၼ်ၼႆႉ မၼ်းတေၵိူတ်ႇတဵၵ်းထိ ၵိူတ်ႇၶိုၼ်ႈမႃးထႅင်ႈၵမ်းၼႆႉ။ တဵၵ်းထိၼၼ်ႉၵေႃႈ မၼ်းၵေႃႈပဵၼ်ထၢတ်ႈႁူႉယူႇၼင်ႇၵဝ်ႇ၊ ႁူႉယဝ်ႉၵေႃႈႁူႉထႅင်ႈ။ ႁွင်ႉဝႃႈ တူၺ်းၼႂ်းၸႂ် တူၺ်းၼႂ်းၸႂ် ႁၼ်ၼႂ်းၸႂ်၊ တူၺ်းၼႂ်းတူဝ် ႁၼ်ၼႂ်းတူဝ်ၼၼ်ႉ၊ တူၺ်းၼႂ်းၸႂ် ဢဝ်သမ်ႉႁႂ်ႈႁၼ်ၼႂ်းၸႂ်ထႅင်ႈ။ ဢၼ်ၼႆႉ သၢဝ်ႁႃငဝ်ႈၸႂ်မၼ်းထႅင်ႈ၊ သၢဝ်ႁႃငဝ်ႈတီႈဢၼ်မၼ်းၵိူတ်ႇၶိုၼ်ႈ။ မိူဝ်ႈဢၼ်မၼ်းၵိူတ်ႇၶိုၼ်ႈ ထၢတ်ႈႁူႉတူဝ်ၼႆႉ မၼ်းၵိူတ်ႇၶိုၼ်ႈယဝ်ႉ၊ ႁူႉၸဵပ်း ႁူႉသႅပ်ႇ ႁူႉမႆႈ ႁူႉၵႅၼ်ႇ မၼ်းၵေႃႈပေႃႇၵိူတ်ႇၶိုၼ်ႈယဝ်ႉ။ ၵေႃႈၼႆ တဵၵ်းထိၵေႃႈၵိူတ်ႇၸွမ်းဢႃႈ၊ တဵၵ်းထိတၢင်းႁၼ်ၼႆႉၵိူတ်ႇယဝ်ႉ။ ပေႃးဝႃႈ တဵၵ်းထိၵိူတ်ႇယဝ်ႉၼႆၵေႃႈ ပေႃးမိတ်ႉသႃႇႁၼ်ၽိတ်း ႁၼ်ဝႃႈၸႂ်ၵဝ်ဢမ်ႇလီ ၸႂ်ၵဝ်သုၵ်ႉသၵ်ႉ ၸႂ်ၵဝ်သႅပ်ႇ ၸႂ်ၵဝ်မႆႈ ၸိူဝ်းၼႆႉ ပေႃးဝႃႈမၼ်းယင်းတိုၵ်ႉဝႃႈပဵၼ်ၸႂ်ၵဝ်ယူႇၼႆ ၼႆႉႁွင်ႉဝႃႈပဵၼ်မိတ်ႉသႃႇတိတ်ႉထိ။ ပေႃးမိတ်ႉသႃႇတိတ်ႉထိၵိူတ်ႇယဝ်ႉၵေႃႈ မိတ်ႉသႃႇသင်ႇၵပ်ႉပ ဝူၼ်ႉၽိတ်းၵႂႃႇ ဝူၼ်ႉၵႂႃႇၵူႈၸိူဝ်ႉၵူႈလွင်ႈ ဝူၼ်ႉၵႂႃႇတီႈဢၼ်မၼ်းဢမ်ႇၸႂ်ႈလွင်ႈ တႃႇတေႁဵတ်းႁႂ်ႈႁဝ်းဢွၵ်ႇမူၼ်ႉပူၼ်ႉလွတ်ႈ ဝူၼ်ႉတၢင်းလင်ဢႆႈၵမ်း ဝူၼ်ႉတၢင်းၼႃႈဢႆႈ မၼ်းၵေႃႈပၢႆႈ ဢၼ်တီႈထၢတ်ႈထမ်းတီႈမၼ်းပေႃႇၵိူတ်ႇၶိုၼ်ႈတႄႉတႄႉ မၼ်းပၢႆႈ ၵွပ်ႈပိူဝ်ႈႁၼ်ၽိတ်းၼႆႉၵေႃႈ ဝူၼ်ႉၽိတ်း ဝူၼ်ႉႁႃလွင်ႈတၢင်းပၢႆႈမၼ်း ဝူၼ်ႉႁၼ်သၽေႃးတီႈဢၼ်မၼ်းမၢၼ်ႇမႅၼ်ႈၸိုဝ်ႈၸႂ်ႈ တီႈမၼ်းပဵၼ်သၽႃႇဝမၼ်းတႄႉတႄႉ။ ၵေႃႈၼႆ တဵၵ်းထိၵိူတ်ႇၶိုၼ်ႈမႃးတီႈဢၼ်ထၢတ်ႈႁူႉတူဝ်ၼႆႉ ဢၼ်တီႈဝႃႈ ၼၢမ်ႇထၢတ်ႈတူဝ်ၼႆႉ ပေႃးၼၢမ်ႇထၢတ်ႈၵိူတ်ႇယဝ်ႉၵေႃႈ တဵၵ်းထိၼႆႉၵိူတ်ႇၸွမ်း၊ တဵၵ်းထိလႄႈ ဢၼ်ဝႃႈၸႂ်ႁူႉၼႆႉ ပဵၼ်လဵဝ်ၵၼ်။ ၵေႃႈၼႆ ပေႃးတဵၵ်းထိၵိူတ်ႇယဝ်ႉၼႆၵေႃႈ သမ်ႇမႃႇတိတ်ႉထိ ႁၼ်သၽေႃးတီႈၸႂ်ဢၼ်ၵႂႃႇႁူႉၸဵပ်းၵႅၼ်ႇတူင်ႉတွတ်ႇၼႅတ်ႉသၢၼ်ႈယူႇၼၼ်ႉ ၸႂ်တီႈၵႂႃႇႁူႉၼၼ်ႉၼႆၵေႃႈ ဢမ်ႇမၼ်ႈၵိုမ်း ဢမ်ႇဢုပ်ႉပိူင်ႇၽွင်းငမ်းမၼ်းလႆႈ။ ၸႂ်တီႈၵႂႃႇႁူႉဢၼ်ၸဵပ်းၵႅၼ်ႇတူင်ႉတွတ်ႇၼႅတ်ႉသၢၼ်ႈ သၼ်ႇဝႆမႆႈၵတ်းၸိူဝ်းၼႆႉ ပဵၼ်ထၢတ်ႈလူမ်း၊ ဢၼ်မႆႈၵတ်းဢွၼ်ႇ မႆႈၵတ်းဢုၼ်ႇၼၢဝ်ၸိူဝ်းၼႆႉ ပဵၼ်ထၢတ်ႈၾႆး၊ ၼၵ်းဝဝ်ဢွၼ်ႇၶႅင်ၸူႉတုမ် ၼၵ်းဝဝ်ဢွၼ်ႇၶႅင်ၸိူဝ်းၼႆႉ ပဵၼ်ထၢတ်ႈလိၼ်၊ ၸူႉတုမ်ၸပ်းယၢႆႈၸိုမ်းယွတ်ႇၼႆႉ ပဵၼ်ထၢတ်ႈၼမ်ႉ။ ၼႂ်းသၽေႃးထၢတ်ႈလိၼ်ၼမ်ႉလူမ်းၾႆး တီႈဢၼ်မၼ်းႁဵတ်းႁၢင်ႈသၢင်ႈပွင်သိုပ်ႇပဵၼ်သိုပ်ႇလူႉလႅၵ်ႈလၢႆႈၶၢႆႉယူႇတိၵ်းတိၵ်းၼႆႉ မၼ်းပေႉၶၢၼ်ၸႂ် မၼ်းပေႉလိူဝ်ဢူၵ်းလိူဝ်ၸႂ်ၼႃႇ ပေႉတုၵ်ႉၶၼႃႇ။ မိူဝ်ႈမၼ်းႁူႉၸၵ်းဝႃႈ ပေႉၶၢၼ်ၸႂ် ပေႉတုၵ်ႉၶၼႃႇၼၼ်ႉ တဵၵ်းထိၼႆႉၵိူတ်ႇဢႃႈ ၵမ်းၼႆႉ မၼ်းယူႇၵၢင်ၵၢင်ဝႆႉဢွၼ်တၢင်းၵွၼ်ႇ မၼ်းယင်းပႆႇထတ်းသၢင်လိူဝ်ဝႃႈ တေၵႂႃႇတၢင်းသၢႆႉတၢင်းၶႂႃ။ မိူဝ်ႈၸဝ်ႈဝႃႈမႃး ဢၼ်တီႈဝႃႈ မိတ်ႉသႃႇၼႆႉ မၼ်းတေၵႂႃႇတၢင်းၽိတ်း၊ သမ်ႇမႃႇသမ်ႉ တေၵႂႃႇတၢင်းမၢၼ်ႇမႅၼ်ႈ။ ၸွင်ႇတီႈဝႃႈ ႁဝ်းတေလႆႈမီးပိင်ႇၺႃႇ ႁူႉဢၼ်တၼ်းၸွမ်းမၼ်းယူႇသေႇသေႇ ၵေႃႈ သတိၼႆႉ မၼ်းၸွႆႈထႅမ်ႁႅင်းပိင်ႇၺႃႇ၊ သမႃႇထိၼႆႉ မၼ်းသမ်ႉၸွႆႈထႅမ်ႁႅင်း သမ်ႇမႃႇတိတ်ႉထိ တၢင်းႁၼ်မၢၼ်ႇမႅၼ်ႈ။ ၼႆႉ တေလႆႈဢဝ်သွင်တူဝ်ၼႆႉ ထိင်းပိင်ႇၺႃႇ၊ ပိင်ႇၺႃႇၼႆႉ ပဵၼ်ၵေႃႉဢွၼ်ႁူဝ်ထူၼ်ႈၼႃႈၼင်ႇၵဝ်ႇ။ ဢမ်ႇၸႂ်ႈဝႃႈ ဢဝ်သတိ သမႃႇထိ ၼမ်းၼႃႈ ဢမ်ႇၸႂ်ႈ။ လၢႆးဝႆႉဝၢင်းတူဝ်ဝၢင်းၸႂ်ႁဝ်းၵေႃႈ တေလႆႈယူႇၵၢင်ၵၢင်၊ ဢမ်ႇၶဵင်ႇဢမ်ႇယၢၼ်း တူဝ်ၵေႃႈယႃႇပေၶဵင်ႇ ၸႂ်ၵေႃႈယႃႇပေၶဵင်ႇ ၼၼ်ႉၼႃႇ ယူႇၵၢင်ၵၢင် တေလႆႈထိင်းဝႆႉ။ ၵေႃႈ သမ်ႇမႃႇတိတ်ႉထိ သမ်ႇမႃႇသင်ႇၵပ်ႉပ ႁၼ်မၢၼ်ႇမႅၼ်ႈ ဝူၼ်ႉမၢၼ်ႇမႅၼ်ႈ ႁၼ်ဝႃႈ သၽေႃးတီႈဢၼ်မၼ်းၵႂႃႇႁူႉၼႆႉ မၼ်းၵေႃႈပဵၼ်သၽေႃးထၢတ်ႈလိၼ်ၼမ်ႉလူမ်းၾႆးၵူၺ်း၊ မၼ်းဢမ်ႇဢုပ်ႉပိူင်ႇၽွင်းငမ်းမၼ်းလႆႈ။ ဢၼ်ဝႃႈမၼ်းပဵၼ်တူဝ်ၵဝ်ၼႆႉ ဢၼ်ဝႃႈမၼ်းပဵၼ်ၸႂ်ၵဝ်ၼႆႉ ဢမ်ႇမီးတီႈလႂ်။ မိူဝ်ႈမၼ်းႁၼ်သၢင်ႇထုၵ်ႇမၢၼ်ႇမႅၼ်ႈၸိူင်ႉၼၼ်ယူႇတႄႉၼႆၵေႃႈ မၼ်းပဵၼ်သမ်ႇမႃႇတိတ်ႉထိ။ သမ်ႇမႃႇသင်ႇၵပ်ႉပသမ်ႉ ဝူၼ်ႉၸွမ်းဝႃႈ ဢေႃႈ မၼ်းဢမ်ႇၸႂ်ႈၸႂ်ၵဝ်၊ မၼ်းဢုပ်ႉပိူင်ႇၽွင်းငမ်းမၼ်းလႆႈလူင်။ ပေႃးမၼ်းပဵၼ်ၶွင်ၵဝ်ၼႆၵေႃႈ ထုၵ်ႇလီဢုပ်ႉပိူင်ႇၽွင်းငမ်းမၼ်းလႆႈယူႇ၊ ၵွပ်ႈပိူဝ်ႈဝႃႈ မၼ်းဢမ်ႇၸႂ်ႈၶွင်ၵဝ်လႄႈ ၵဝ်ၵေႃႈဢမ်ႇဢုပ်ႉပိူင်ႇၽွင်းငမ်းမၼ်းလႆႈ၊ မၼ်းပဵၼ်ဢၼတ်ႉတလူးၼႆ။ ဢၼ်ႁဝ်းဝူၼ်ႉၸိူင်ႉၼႆၼႆႉ ပဵၼ်သမ်ႇမႃႇသင်ႇၵပ်ႉပ။ ၼႆႉႁဝ်းဝႃႈ တူၺ်းတီႈဢၼ်ထၢတ်ႈႁူႉတူဝ်ၼႆႉ တူၺ်းတီႈဝိၺ်ႇၺႃႇၼထၢတ်ႈၵေႃႈဝႃႈ၊ တူၺ်းတီႈၼၢမ်ႇထၢတ်ႈၵေႃႈဝႃႈ၊ တူၺ်းတီႈ ၸိတ်ႉတႃႇၼုပတ်ႉသၼႃႇ သတိပထၢၼ်ႇၼႆၵေႃႈဝႃႈ၊ ဢဝ်ၸႂ်ပဵၼ်ႁႅင်းယႂ်ႇ၊ ထတ်းသၢင်ၼႂ်းၸႂ်ပဵၼ်ႁႅင်းယႂ်ႇ၊ ဢၼ်လႂ်မၼ်းပေႃႇၵိူတ်ႇၶိုၼ်ႈမႃးၵေႃႈ မႃးႁူႉတီႈၸႂ်ၵမ်းလဵဝ်ၼၼ်ႉ။ မၢင်ၽဝ်ႇမၢင်ပွၵ်ႈၼႆၵေႃႈ မၼ်းၵေႃႈၸၢင်ႈမႃးတီႈၼႆႈၼမ်၊ မၢင်ၽဝ်ႇမၢင်ပွၵ်ႈၼႆၵေႃႈ ၸၢင်ႈၵႂႃႇတီႈဢၼ်ၼႂ်းၵႃႇယၼမ်။ ပေႃးၵႂႃႇတီႈၵႃႇယၵေႃႈ မိူၼ်ၼင်ႇဝႃႈမႃး တင်ႈတႄႇႁူဝ်ပိုင်းမၼ်းၼႃႇ ၵေႃႈတတ်းမိူၼ်ၼင်ႇဝႃႈမႃးၼၼ်ႉ။ ပေႃးမႃးတီႈၸႂ်ၼႆ မၼ်းသမ်ႉလိုၵ်ႉလိူဝ်တီႈတူဝ်ထႅင်ႈ၊ တူၺ်းၸႂ်ႁၼ်ၼႂ်းၸႂ်ထႅင်ႈ ပဵၼ်ၸိူင်ႉၼၼ်။ တူဝ်တူၺ်းၸႂ် ႁၼ်ၼႂ်းၸႂ်ယဝ်ႉၼႆၵေႃႈ ပေႃးႁၼ်ႁူႉလီလီယဝ်ႉၼႆၵေႃႈ ထတ်းသၢင်ႁႂ်ႈဝၢင်းႁႂ်ႈလႆႈ တူဝ်ၼႆႉ။ ၵေႃႈၼႆ ပေႃးပဵၼ်ၸိူင်ႉၼၼ်ၸိုင် ၼႆႉမႃးတီႈဝေႇတၼႃႇၼုပတ်ႉသၼႃႇ သတိပထၢၼ်ႇၵေႃႈဝႃႈ၊ မႃးတီႈဝေႇတၼႃႇထၢတ်ႈၼႆၵေႃႈဝႃႈ၊ မႃးတီႈဝေႇတၼႃႇၼၶၼ်ႇထႃႇၼႆၵေႃႈဝႃႈ၊ မၼ်းပဵၼ်ဢၼ်လဵဝ်ၵၼ်ၼႃႇ။ ဝေႇတၼႃႇၼၶၼ်ႇထႃႇလႄႈသင် ၼႂ်းၸေႇတသိၵ်ႈတူဝ်ၼႆႉလႄႈသင် ၼႂ်းဝေႇတၼႃႇၼုပတ်ႉသၼႃႇ သတိပထၢၼ်ႇလႄႈသင် ဢမ်ႇၼၼ်ၵေႃႈ ၸဵပ်းၼၼ်ႉလႄႈသင်၊ တူၺ်းၸဵပ်းႁႂ်ႈႁၼ်ၼႂ်းၸဵပ်း၊ တူၺ်းၼႂ်းဝေႇတၼႃႇႁႂ်ႈႁၼ်ၼႂ်းဝေႇတၼႃႇ။ ၼႂ်းဝေႇတၼႃႇၼႆႉ မၼ်းပဵၼ်ပိူၵ်ႇၼွၵ်ႈမၼ်းၵူၺ်းၼင်ႇၵဝ်ႇ။ ၵူၺ်းၵႃႈ ဢၼ်ၼႂ်းမၼ်း ဢၼ်ဢုပ်ႉပိူင်ႇမၼ်းယူႇၼၼ်ႉ ဢၼ်ႁႃလွင်ႈတၢင်းတႃႇတေၶပ်းၶိုင် တႃႇတေႁဵတ်းႁၢင်ႈသၢင်ႈပွင် တႃႇတေၸုင်ၸၼ်မၼ်းၵႂႃႇ တၢင်းၽိတ်းလႄႈတၢင်းလီၼၼ်ႉ ဢၼ်ၼၼ်ႉၼႃႇ တူၺ်းၼႂ်းဝေႇတၼႃႇ တူၺ်းဝေႇတၼႃႇႁႂ်ႈႁၼ်ၼႂ်းဝေႇတၼႃႇ။ ပေႃးဝႃႈမၼ်းႁၼ်ၼႂ်းဝေႇတၼႃႇ တိတ်ႉထိတူဝ်ၼႆႉၵိူတ်ႇ၊ တိတ်ႉထိတူဝ်ၼႆႉၵိူတ်ႇ ႁွင်ႉဝႃႈထၢတ်ႈႁူႉၼင်ႇၵဝ်ႇ ပဵၼ်ထၢတ်ႈႁူႉ။ တိတ်ႉထိၼႆႉ မိူဝ်ႈမၼ်းယူႇၼိမ်ၼိမ် မၼ်းယင်းပႆႇပဵၼ်ၽၢႆႇလမ်ၽၢႆႇၶၢဝ်တူဝ်ၼၼ်ႉ မၼ်းၵေႃႈယူႇႁင်းမၼ်းယူႇ။ မိူဝ်ႈမၼ်းယင်းတိုၵ်ႉပႆႇႁၢဝ်ႈႁႅင်းတႄႉၵေႃႈ မၼ်းၵေႃႈယူႇႁင်းမၼ်းယူႇၼင်ႇၵဝ်ႇ။ မၼ်းၵေႃႈႁဵတ်းၵႂႃႇႁၢင်ႈ။ ၵေႃႈၼႆ ပေႃးမၼ်းႁၢဝ်ႈႁႅင်း ၸဵပ်းတီႈမၼ်းပေႃႇၵိူတ်ႇၶိုၼ်ႈ တုၵ်ႉၶဝေႇတၼႃႇၼၼ်ႉ မၼ်းလႅၵ်ႈလၢႆႈႁၢႆႉႁႅင်းၶိုၼ်ႈယူႇတိၵ်းတိၵ်း။ ပေႃးဝႃႈမၼ်းထိုင်တူဝ်ၼႆႉၼႆႉ မၼ်းတေႁၢဝ်ႈႁႅင်းၶႅၼ်ႇ သႅပ်ႇၶိုၼ်ႈ ၼၵ်းၶိုၼ်ႈ ႁႅင်းၶိုၼ်ႈ ၸဵပ်းၶိုၼ်ႈ ၸိူဝ်းၼႆႉ။ မိူဝ်ႈမၼ်းႁဵတ်းၸိူင်ႉၼၼ်ယူႇ ၸိူင်ႉၼၼ်တိၵ်းတိၵ်းယဝ်ႉၼႆႉ မၼ်းတေသိုပ်ႇၶဝ်ႈမႃးတီႈထၢတ်ႈႁူႉတူဝ်ၼႆႉၵမ်းလဵဝ်။ ထၢတ်ႈႁူႉဢၼ်တီႈဝႃႈ တူၺ်းဝေႇတၼႃႇ ႁႂ်ႈႁၼ်ၼႂ်းဝေႇတၼႃႇ၊ ဢၼ်ႁၼ်ၼႂ်းဝေႇတၼႃႇၼၼ်ႉ ပဵၼ်တိတ်ႉထိၵိူတ်ႇ။ ၵေႃႈၼႆ ပေႃးတိတ်ႉထိၵိူတ်ႇယဝ်ႉၼႆ ပေႃးဝႃႈမိတ်ႉသႃႇမႃးပွင်းၼႆၵေႃႈ ပဵၼ်မိတ်ႉသႃႇတိတ်ႉထိ၊ ႁၼ်ဝႃႈတုၵ်ႉၶၼႆႉပဵၼ်ၵဝ် သုၶၼႆႉၵေႃႈ ၵဝ်ၶႂ်ႈႁဵတ်းၸိူင်ႉၵေႃႈလႆႈ ပဵၼ်ၵဝ်၊ ပဵၵ်ႉၶႃႇၼႆႉၵေႃႈပဵၼ်ၵဝ်။ ဢဝ်ၼႂ်းဝေႇတၼႃႇသၢမ်ပိူင်သၢမ်ဢၼ်ၼႆႉ မႃးပဵၼ်ၶွင်မၼ်း။ ပေႃးဝႃႈဢဝ်မႃးပဵၼ်ၶွင်မၼ်းယဝ်ႉၼႆၵေႃႈ ပဵၼ်ၸဵပ်းၵဝ် ၵဝ်ၼႆႉၸဵပ်းၼႃႇ မီးၵဝ်ၵူၺ်းၸဵပ်း။ ၵဝ်ၶႂ်ႈႁႃတၢင်းသုၶ တၢင်းတုၵ်ႉၶၼႆႉၵေႃႈ ဢမ်ႇၶႂ်ႈႁႃယဝ်ႉ ဢမ်ႇၶႂ်ႈႁၼ်ယဝ်ႉ ၼၼ်ႉလႄႈသင် ၼႆႉ ၵွပ်ႈပိူဝ်ႈဝႃႈ မၼ်းႁၼ်သၽေႃးတီႈဝႃႈ မၼ်းပဵၼ်ဝေႇတၼႃႇၶွင်မၼ်း ၼႆႉ တၢင်းႁၼ်ၼႆႉ တင်ႈတႄႇငဝ်ႈႁူဝ် ပိုင်ႈမၼ်းၵေႃႈ တိုၼ်းႁၼ်ၽိတ်းဝႆႉယဝ်ႉလူး။ ၵွပ်ႈပိူဝ်ႈတိတ်ႉထိ သမ်ႉပႃးၵပ်းမိတ်ႉသႃႇ မိတ်ႉသႃႇၵေႃႈႁၼ်ၽိတ်း။ ပေႃးဝႃႈႁၼ်ၽိတ်းယဝ်ႉၼႆၵေႃႈ ပၢႆးဝူၼ်ႉၵေႃႈၽိတ်းၸွမ်းဢႃႈ။ ဝူၼ်ႉႁႃတႃႇတေပၢႆႈတုၵ်ႉၶယဝ်ႉၵေႃႈ ဝူၼ်ႉႁႃတႃႇတေၶႂ်ႈႁႂ်ႈမၼ်းလႆႈသုၶ။ ၵူၺ်းၵႃႈ ႁႃလွၵ်းလၢႆးလၵ်းလိင်းတႃႇတေပၢႆႈၼႆႉ မၼ်းဢမ်ႇႁႃလွင်ႈဢဝ်ၺၢၼ်ႇပိင်ႇၺႃႇပၢႆႈ ဢမ်ႇဢဝ်ပိင်ႇၺႃႇတတ်း မၼ်းသမ်ႉႁႃလွၵ်းလၢႆးတႃႇတေဝႄႈ တေၶၢႆႉ တေယၢႆႉ တေၼီ တေၽိုၼ်ႉမၼ်းၼၼ်ႉၼႃႇ။ မၼ်းတိုၼ်းပဵၼ်ၸိူင်ႉၼၼ်ယူႇမၼ်ႈမၼ်ႈ။ ၵေႃႈၼႆ ပေႃးၵႂႃႇႁဵတ်းၵေႃႉသမ်ႇမႃႇတိတ်ႉထိ တိတ်ႉထိယူႇၼႆႉ ပေႃးၵႂႃႇႁဵတ်းၵေႃႉသမ်ႇမႃႇၼႆၵေႃႈ ႁၼ်မၢၼ်ႇမႅၼ်ႈ။ ပေႃးႁၼ်မၢၼ်ႇမႅၼ်ႈၵေႃႈ ပၢႆးဝူၼ်ႉၼႆႉၵေႃႈ မၢၼ်ႇမႅၼ်ႈၸွမ်း။ ႁၼ်ဝႃႈတုၵ်ႉၶ တီႈဢၼ်မၼ်းပေႃႇၵိူတ်ႇၶိုၼ်ႈမႃးၼၼ်ႉ တုၵ်ႉၶၼၼ်ႉ မၼ်းပေႃႇၵိူတ်ႇၶိုၼ်ႈမႃး တၢၼ်ႇႁိုဝ်ၵေႃႈယဝ်ႉယႃႇ ဢမ်ႇလူဝ်ႇၵူဝ်မၼ်း။ သုၶမၼ်းပေႃႇမႃးၼႆၵေႃႈ ဢမ်ႇလူဝ်ႇၸူမ်းၵပ်းမၼ်း၊ ဢုပဵၵ်ႉၶႃႇမၼ်းပေႃႇမႃးၼႆၵေႃႈ ယႃႇပေၶၢၼ်ႉ။ တုၵ်ႉၶၵေႃႈ ဢမ်ႇၸႂ်ႈၶွင်ႁဝ်း ပဵၼ်ဢၼတ်ႉတ၊ သုၶၼၼ်ႉၵေႃႈ ဢမ်ႇၸႂ်ႈၶွင်ႁဝ်း ပဵၼ်ဢၼတ်ႉတ၊ ပဵၵ်ႉၶႃႇၼၼ်ႉၵေႃႈ မၼ်းဢမ်ႇၸႂ်ႈၶွင်ႁဝ်း ဢမ်ႇၵိူဝ်းလီလႆႈဢၼ် မီးဢၼ်လႂ်တီႈမၼ်းၵိူဝ်းလီလႆႈတႄႉတႄႉ ပေႃးဝႃႈမၼ်းယင်းမီးၵၢၼ်လႅၵ်ႈလၢႆႈၶၢႆႉယူႇတႄႉတႄႉၼႆႉ ဢမ်ႇပိုင်ႈဢိင်လႆႈ ဢမ်ႇၵိူဝ်းလီလႆႈ ၸွင်ႇတေဝႃႈမၼ်းပဵၼ်ဢၼတ်ႉတ။ ၼႆႉ ပေႃးမႃးႁဵတ်းၵေႃႉသမ်ႇမႃႇၵေႃႈ ပဵၼ်တိတ်ႉထိ သမ်ႇမႃႇတိတ်ႉထိၵိူတ်ႇ သမ်ႇမႃႇသင်ႇၵပ်ႉပၵေႃႈၵိူတ်ႇၸွမ်း။ ၼႆႉ ဢၼ်ၼႆႉ ႁဝ်းဝႃႈ ယၵ်ႉတူၺ်းၼႂ်းဝေႇတၼႃႇ၊ ယၵ်ႉတူၺ်းဝေႇတၼႃႇ ႁႂ်ႈႁၼ်ၼႂ်းဝေႇတၼႃႇ။ ယၵ်ႉတူၺ်းၼႂ်းဝေႇတၼႃႇၼႆႉ ပဵၼ်ၸဵပ်းယူႇတၢင်းၼွၵ်ႈၵူၺ်းၼင်ႇၵဝ်ႇ။ ပေႃးႁႂ်ႈႁၼ်တၢင်းၼႂ်းမၼ်းၼႆႉၵေႃႈ ပိူဝ်ႈဝႃႈႁၼ်တိတ်ႉထိယူႇၼၼ်ႉၼႃႇ၊ ႁၼ်တၢင်းႁၼ်ၼၼ်ႉၼႃႇ၊ ႁႂ်ႈႁၼ်တၢင်းၼႂ်းၼႃႇ၊ တၢင်းၼႂ်းႁွင်ႉဝႃႈပဵၼ်တိတ်ႉထိၼၼ်ႉၵမ်းလဵဝ်ဢႃႈ။ မၼ်းတေၵႂႃႇၸွမ်းဢတ်ႉတၼႆႉ တေၵႂႃႇၸွမ်းဢၼတ်ႉတၼႆႉ မၼ်းမီးသွင်ဢၼ်ၼႆႉ။ ပေႃးတေႁႂ်ႈမၼ်းပွတ်းပွတ်းၼၼ်ႉၵေႃႈ ႁဝ်းဝႃႈ တေၵႂႃႇၸွမ်းမိတ်ႉသႃႇၼႆႉ တေၵႂႃႇၸွမ်းသမ်ႇမႃႇၼႆႉ။ ပေႃးၵႂႃႇသမ်ႇမႃႇၼႆႉၵေႃႈ တၢင်းၵႂႃႇလီမၢၼ်ႇမႅၼ်ႈ ႁၼ်သၽေႃးတီႈဢၼ်မၼ်းပဵၼ်တႄႉတႄႉ။ ပေႃးၵႂႃႇၸွမ်းမိတ်ႉသႃႇၼႆႉၵေႃႈ ႁၼ်ၽိတ်းယူႇတိၵ်းတိၵ်းၼၼ်ႉၼႃႇ၊ ႁၼ်ဝႃႈမၼ်းပဵၼ်တူဝ်ၵဝ် ၸႂ်ၵဝ် ၸဵပ်းၵဝ်ယူႇတိၵ်းတိၵ်း။ ၵဝ်ၵေႃႈသမ်ႉတေလႆႈၶိုၼ်းမႃးလႆႈတူဝ်ၵဝ် ၸႂ်ၵဝ် ၸဵပ်းၵဝ်တိၵ်းတိၵ်း၊ ႁႃမိူဝ်ႈသုတ်းမိူဝ်ႈတိူၵ်ႈၵေႃႈဢမ်ႇမီး၊ မၼ်းပဵၼ်ၶွင်ၵဝ်ႇတီႈႁဝ်းႁဵတ်းဝႆႉယူႇသေႇသေႇ။ မၼ်းၵေႃႈ ၸွမ်းၵူၼ်ႈႁဝ်းယူႇတိၵ်းတိၵ်းဢႃႈ၊ မိူၼ်ၵေႃႉငဝ်းယူႇၸွမ်းလင်ႁဝ်းတိၵ်းတိၵ်းဢႃႈ။ ပေႃးႁဝ်းၸွမ်းမၼ်းယူႇတိၵ်းတိၵ်းၵေႃႈ ႁဝ်းၵေႃႈတေလႆႈႁႃလွၵ်းလၢႆးတႃႇတေသၢၼ်ၶတ်းမၼ်းၼႃႇ။ ၵမ်းၼႆႉ ထမ်ႇမႃႇၼုပတ်ႉသၼႃႇ သတိပထၢၼ်ႇ ဢၼတ်ႉတၼၼ်ႉၼႃႇ၊ ထမ်ႇမႃႇၼုပတ်ႉသၼႃႇ သတိပထၢၼ်ႇ ၼႂ်းယုၵ်ႉထၢတ်ႈ ၼႂ်းၼၢမ်ႇထၢတ်ႈ ၼႂ်းဝေႇတၼႃႇထၢတ်ႈၼၼ်ႉ ရုပ်ႈထၢတ်ႈ ၼၢမ်ႇထၢတ်ႈ ဝေႇတၼႃႇထၢတ်ႈၼၼ်ႉ ၵေႃႈၼႆ မၼ်းမႃးၶိုၼ်းႁုပ်ႈၸူးပွင်းမၼ်းမူတ်းသဵင်ႈသဵင်ႈ ၶဝ်ႈမႃးၼႂ်းထမ်ႇမ ၼုပတ်ႉသၼႃႇသတိပထၢၼ်ႇ ဢမ်ႇၼၼ်ၵေႃႈ ထမ်ႇမထၢတ်ႈ ဢၼ်ဝႃႈၼၼ်ႉ မၼ်းတေထတ်းသၢင်ႁႂ်ႈလႄႈ လၢင်ႉသုၵ်ႈသီ ႁႂ်ႈမၼ်းပေႃးမူတ်းသႂ် မၼ်းတေလၢင်ႉသုၵ်ႈသီ ႁႂ်ႈမၼ်းပေႃးမၢၼ်ႇမႅၼ်ႈၵႂႃႇ ပေႃးၶဝ်ႈမႃးၼႂ်းထမ်ႇမထၢတ်ႈ မၢင်ၽဝ်ႇမၢင်ပွၵ်ႈၼႆႉ မၼ်းၵေႃႈသမ်ႉမီးသွင်မဵဝ်းၼင်ႇၵဝ်ႇ ၼႂ်းထမ်ႇမထၢတ်ႈ တူၺ်းၼႂ်းထမ်ႇ တူၺ်းထမ်ႇမ ႁႂ်ႈႁၼ်ၼႂ်းထမ်ႇမထႅင်ႈၵွၼ်ႇ။ တူၺ်းထမ်ႇမလႄႈ ပေႃးဢမ်ႇႁၼ်တၢင်းၼႂ်းၼႆႉ မၼ်းသမ်ႉၸၢင်ႈပဵၼ် မိတ်ႉသႃႇထမ်ႇမၼင်ႇၵဝ်ႇ ပဵၼ်ဢထမ်ႇမၵိူတ်ႇၶိုၼ်ႈၼႃႇ မၼ်းတေဢမ်ႇပဵၼ်ထမ်ႇမၼင်ႇၵဝ်ႇ။ တႃႇမၼ်းတေပဵၼ်ထမ်ႇမႃႇၼုပတ်ႉသၼႃႇသတိပထၢၼ်ႇၼႆသင် ႁွင်ႉဝႃႈပဵၼ်ထမ်ႇမထၢတ်ႈၼၼ်ႉလႄႈသင် ၵွပ်ႈပိူဝ်ႈဝႃႈ မၼ်းပိုင်ႈဢိင်လိူဝ်သေ ရုပ်ႈၶၼ်ႇထႃႇ ရုပ်ႈထၢတ်ႈ ၼၢမ်ႇထၢတ်ႈ ဝေႇတၼႃႇထၢတ်ႈ သၢမ်ပိူင်၊ ပိုင်ႈဢိင်လိူဝ်သေ ၵႃႇယႃႇၼုပတ်ႉသၼႃႇသတိပထၢၼ်ႇ၊ ပိုင်ႈဢိင်လိူဝ်သေ ဝိၺ်ႇၺၢၼ်ႇ ၸိတ်ႉတႃႇၼုပတ်ႉသၼႃႇသတိပထၢၼ်ႇ၊ ပိုင်ႈဢိင်လိူဝ်သေ ဝေႇတၼႃႇၼုပတ်ႉသၼႃႇသတိပထၢၼ်ႇ။ ၵွပ်ႈပိူဝ်ႈဝႃႈ ၼႂ်းဝေႇတၼႃႇၼၼ်ႉၼႆႉ မၼ်းၵေႃႈသမ်ႉပိုင်ႈဢိင်ၼႂ်းရုပ်ႈထၢတ်ႈ ၼၢမ်ႇထၢတ်ႈ၊ ပိုင်ႈဢိင်လိူဝ်သေ ရုပ်ႈထၢတ်ႈ ၼၢမ်ႇထၢတ်ႈ တီႈမၼ်းမီးၵၢၼ်လႅၵ်ႈလၢႆႈၶၢႆႉယူႇလႄႈ မၼ်းၵေႃႈဢမ်ႇပိုင်ႈဢိင်လႆႈ၊ တူဝ်ၵေႃႈဢမ်ႇပိုင်ႈဢိင်လႆႈ၊ ၸႂ်ၵေႃႈဢမ်ႇပိုင်ႈဢိင်လႆႈ။ ၸဵပ်းတီႈမၼ်းပဵၼ်ယူႇ ၽွင်းယၢမ်းလဵဝ်ၼႆႉၼႆႉၵေႃႈ ဢမ်ႇပိုင်ႈဢိင်လႆႈ။ ဢၼ်လႂ်တီႈမၼ်းဢမ်ႇပိုင်ႈဢိင်လႆႈၼႆႉ မၼ်းဢမ်ႇၸႂ်ႈၶွင်ႁဝ်း။ ဢၼ်လႂ်တီႈမၼ်းဢမ်ႇၸႂ်ႈၶွင်ႁဝ်းၼၼ်ႉ မၼ်းပဵၼ်တုၵ်ႉၶ။ ဢၼ်လႂ်တီႈမၼ်းပဵၼ်တုၵ်ႉၶၼၼ်ႉ မၼ်းဢမ်ႇဢုပ်ႉပိူင်ႇၽွင်းငမ်းမၼ်းလႆႈ မၼ်းပဵၼ်ဢၼတ်ႉတ။ ဢၼ်ၼႆႉမိူၼ်ၼင်ႇ တူၺ်းထမ်ႇမ ႁႂ်ႈႁၼ်ၼႂ်းထမ်ႇမ၊ ႁၼ်သၽေႃးတီႈတဵၵ်းတီႈတၢင်းႁၼ်ၼႆႉ ပေႃးႁုပ်ႈၸူးပွင်းမၼ်းမူတ်းမႃးသဵင်ႈသဵင်ႈယဝ်ႉၼႆႉ မၼ်းတေသၢင်ႈလၢင်းၸိူင်ႉၼင်ႇႁိုဝ်။ ဢၼ်ၼႆႉမၼ်းပဵၼ်ၶၼ်ႈတွၼ်ႈသုတ်းထၢႆႉ ၶၼ်ႈတွၼ်ႈၵမ်းလိုၼ်းသုတ်း။ ဢၼ်ၼႆႉၵေႃႈသမ်ႉ ပေႃးဢမ်ႇမေႃဝူၼ်ႉၼႆၵေႃႈ သမ်ႉၽိတ်းယူႇၼင်ႇၵဝ်ႇ။ ဢေႃႈ တီႈတႄႉ ၼႂ်းတူဝ် ၼႂ်းၸႂ် ၼႂ်းဝေႇတၼႃႇၼႆႉၵေႃႈ ဢုပ်ႉပိူင်ႇၽွင်းငမ်းမၼ်းလႆႈ၊ ယၵ်ႉၵမ်းလႂ်ၵေႃႈ ႁၢႆၵႂႃႇၵမ်းၼၼ်ႉ၊ ဝူၼ်ႉၵမ်းလႂ်ၵေႃႈ ႁၢႆၵႂႃႇၵမ်းၼၼ်ႉ။ ဢၼ်ၼႆႉၵေႃႈ သမ်ႉတေၸၢင်ႈမေႃၽိတ်းၵႂႃႇ။ ပေႃးတေဢဝ်ၼႂ်းၶၼ်ႇထႃႇဝႃႈၼႆၵေႃႈ မၼ်းသမ်ႉယူႇၼႂ်းသင်ႇၶႃႇရၼၶၼ်ႇထႃႇၼၼ်ႉ။ သမ်ႉထၢင်ႇဝႃႈ မၼ်းပဵၼ်တြႃးၼင်ႇၵဝ်ႇ မၼ်းဢမ်ႇၸႂ်ႈၼင်ႇၵဝ်ႇ။ ၵွပ်ႈပိူဝ်ႈဝႃႈ မၼ်းပိုင်ႈဢိင်လိူဝ်သေၵၼ်လႄႈ ပိုင်ႈဢိင်လၢၼ်ႇလႂ်ၵေႃႈ မၼ်းဢမ်ႇလႆႈ၊ မၼ်းဢုပ်ႉပိူင်ႇၽွင်းငမ်းမၼ်းလႆႈလႄႈ မၼ်းၸင်ႇလႆႈဝႃႈ မၼ်းပဵၼ်ဢၼတ်ႉတ။ ဢၼတ်ႉတၼၼ်ႉ ပွင်ႇဝႃႈသင်၊ ၵူႈၸိူဝ်ႉၵူႈလွင်ႈ မၼ်းမီးၵၢၼ်ၵိူတ်ႇၶိုၼ်ႈ။ ပေႃးမၼ်းမီးၵၢၼ်ၵိူတ်ႇၶိုၼ်ႈယဝ်ႉၼႆ မၼ်းတေတင်ႈယူႇ၊ ပေႃးမၼ်းတင်ႈယူႇယဝ်ႉၼႆ မၼ်းသမ်ႉတေလူႉၵႂႃႇ။ ၼႆႉ ႁွင်ႉဝႃႈ ပေႃးဝႃႈၼႂ်းပႃႇလိၵေႃႈ ႁွင်ႉဝႃႈ ဢၼိၸ်ႉၸ။ ရုပ်ႈဝိၺ်ႇၺၢၼ်ႇ ဝေႇတၼႃႇ ရုပ်ႈထၢတ်ႈ ၼၢမ်ႇထၢတ်ႈ ဝေႇတၼႃႇထၢတ်ႈၼၼ်ႉ မၼ်းပဵၼ်ဢၼိၸ်ႉၸ ပဵၼ်ပဵၼ်လူႉလူႉ။ ရုပ်ႈထၢတ်ႈ ၼၢမ်ႇထၢတ်ႈ ဝေႇတၼႃႇထၢတ်ႈၼၼ်ႉ ၵွပ်ႈပိူဝ်ႈဝႃႈ မၼ်းပဵၼ်ပဵၼ်လူႉလူႉလႄႈ ၸင်ႇလႆႈဝႃႈ မၼ်းပဵၼ်တုၵ်ႉၶ ၼႂ်းရုပ်ႈထၢတ်ႈ ၼၢမ်ႇထၢတ်ႈ ဝေႇတၼႃႇထၢတ်ႈၼၼ်ႉ။ တုၵ်ႉၶတႄႉ မၼ်းပေႃႇၵိူတ်ႇၶိုၼ်ႈမႃးတီႈရုပ်ႈထၢတ်ႈ ၼၢမ်ႇထၢတ်ႈ ဝေႇတၼႃႇထၢတ်ႈၼၼ်ႉ ဢမ်ႇဢုပ်ႉပိူင်ႇၽွင်းငမ်းမၼ်းလႆႈၼႆႉ မၼ်းပဵၼ်ဢၼတ်ႉတသၽေႃးၼႆႉ။ ဢၼ်ၼႆႉ တၢင်းႁၼ်ႁဝ်းၼႆႉ ႁၼ်သၽေႃးတီႈဝႃႈ ထၢတ်ႈလိၼ်ၼမ်ႉလူမ်းၾႆး ႁုပ်ႈၸုပွင်းမၼ်းမူတ်းသဵင်ႈသဵင်ႈၼၼ်ႉၼႆၵေႃႈ မၼ်းဢမ်ႇမီးဢၼ်လႂ်။ ပေႃးႁၼ်သၽေႃး ပေႃးဝႃႈမၼ်းတႆႇတၢင်းၵႂႃႇ မၢၼ်ႇမႅၼ်ႈယဝ်ႉၼႆ ရုပ်ႈထၢတ်ႈၼၢမ်ႇထၢတ်ႈၼၼ်ႉၵေႃႈ မၼ်း ဢၼ်ဝႃႈထၢတ်ႈလိၼ်ၼမ်ႉလူမ်းၾႆးၵေႃႈ မၼ်းပဵၼ်သမ်ႇမုတိၵူၺ်းၼင်ႇၵဝ်ႇ၊ မၼ်းၵေႃႈပဵၼ်ပိင်ႇၺႃႇၵူၺ်းၼင်ႇၵဝ်ႇ။ တီႈတႄႉတႄႉမၼ်းၵေႃႈ မၼ်းသမ်ႉၶႂ်ႈႁႂ်ႈမႃးႁူႉဝႃႈ မၼ်းဢမ်ႇမီးဢၼ်လႂ်ထုၵ်ႇလီဝႃႈ မၼ်းပဵၼ်ၶွင်ႁဝ်းတႄႉတႄႉ။ မၼ်းဢမ်ႇဢုပ်ႉပိူင်ႇၽွင်းငမ်းမၼ်းလႆႈ။ ထၢတ်ႈဝႃႈဢၼ်လႂ်ၵေႃႈ မၼ်းဢမ်ႇၸႂ်ႈဢႃႈ၊ တေႃႇထိုင်တူဝ်ႁဝ်းဢမ်ႇမီး ဢမ်ႇၵႃး ထၢတ်ႈလိၼ်ၼမ်ႉလူမ်းၾႆးၵေႃႈဢမ်ႇမီးဢႃႈ။ ၵမ်းလိုၼ်းသုတ်းမႃး ဢမ်ႇမီးဢၼ်လႂ် တီႈဢၼ်ႁဝ်းတေၵိူဝ်းလီပိုင်ႈဢိင်လႆႈ။ ဢမ်ႇဝႃႈပဵၼ်ဢၼ်လႂ်ၵေႃႈ မၼ်းပဵၼ်လွင်ႈတၢင်းမၼ်း တႃႇတေသိူဝ်ႇသဵၼ်ႈတႃႈသၢႆတၢင်းၵႂႃႇၵူၺ်းၼင်ႇၵဝ်ႇ။ ပေႃးမၼ်းႁွတ်ႈၸွတ်ႇထိုင်ယဝ်ႉၼႆၵေႃႈ မၼ်းသမ်ႉတေလႆႈၽႃႈၼင်ႇၵဝ်ႇ။ ပေႃးမိူဝ်ႈလႂ်မၼ်းႁၼ်ဢၼ်ၼိုင်ႈဢၼ်လဵဝ် မၼ်းႁုပ်ႈၸုပွင်းပဵၼ်ဢၼ်ၼိုင်ႈဢၼ်လဵဝ် ဢၼ်ၼႆႉပွင်ႇဝႃႈ မၼ်းတေႁုပ်ႈၸုပွင်းၼၼ်ႉၼႃႇ ၼႂ်းရုပ်ႈထၢတ်ႈ ၼၢမ်ႇထၢတ်ႈ ဝေႇတၼႃႇထၢတ်ႈၼၼ်ႉ ၼႂ်းရုပ်ႈထၢတ်ႈ ဝေႇတၼႃႇ ၼႂ်းရုပ်ႈထၢတ်ႈ ဝေႇတၼႃႇထၢတ်ႈ ယဝ်ႉၵေႃႈ ဝိၺ်ႇၺႃႇၼထၢတ်ႈသၢမ်ဢၼ်ၼႆႉၼႆႉ မၼ်းၵိူဝ်းလီလႆႈ မၼ်းပဵၼ်တုၵ်ႉၶ မၼ်းပဵၼ်ဢၼတ်ႉတ။ ဢၼ်ၼႆႉသမ်ႉၶိုၼ်းႁုပ်ႈၸုထၢတ်ႈတင်းမူတ်းတင်းသဵင်ႈၼၼ်ႉ ပဵၼ်ဢၼတ်ႉတၶိုၼ်းၵူၺ်းၼင်ႇၵဝ်ႇ။ ထၢတ်ႈလိၼ်ၼမ်ႉလူမ်းၾႆးၼၼ်ႉ မၼ်းပဵၼ်ဢၼတ်ႉတ မၼ်းၵေႃႈပဵၼ်သၽေႃးဢၼတ်ႉတၵူၺ်းၼင်ႇၵဝ်ႇ။ ၵူၺ်းၵႃႈ ၵွပ်ႈပိူဝ်ႈဝႃႈ ၼႂ်းရုပ်ႈထၢတ်ႈ ၼၢမ်ႇထၢတ်ႈ ဝေႇတၼႃႇထၢတ်ႈ မၼ်းပေႃႇၵိူတ်ႇၶိုၼ်ႈမႃးယဝ်ႉၼႆ တဵၵ်းထီႉမၼ်းၵိူတ်ႇ ပေႃးမၼ်းၵႂႃႇႁဵတ်းၵေႃႈ မိတ်ႉသႃႇၵေႃႈ မိတ်ႉသႃႇတိတ်ႉထိ ႁၼ်ဝႃႈမၼ်းပဵၼ်တူဝ်ၵဝ် ၸႂ်ၵဝ် ၸဵပ်းၵဝ်။ ၼင်ႇႁိုဝ်လႄႈ သမ်ႉတေဢမ်ႇႁၼ်ဝႃႈ မၼ်းပဵၼ်တူဝ်ၵဝ် ၸႂ်ၵဝ် ၸဵပ်းၵဝ်ၼႆၼႆၵေႃႈ တေလႆႈဢဝ်သၽေႃး ထၢတ်ႈလိၼ်ၼမ်ႉလူမ်းၾႆးလႄႈ ၵႄႈလိတ်ႈသဵၼ်ႈတႃႈသၢႆတၢင်းၵႂႃႇ။ ပေႃးဝႃႈႁဝ်းမၵ်းမၼ်ႈဝႃႈ မၼ်းပဵၼ်မဵဝ်းၼႆႉမဵဝ်းၼၼ်ႉ မၼ်းပဵၼ်ၶႃၵဝ်မိုဝ်းၵဝ်ၼႆ ႁဝ်းၵေႃႈတေဢမ်ႇယိူၼ်ႉ ႁဝ်းတေဢမ်ႇၵႂႃႇလႆႈ။ ပေႃးႁဝ်းမၵ်းမၼ်ႈဝႃႈ မၼ်းၵူႈၸိူဝ်ႉၵူႈလွင်ႈ မၼ်းပဵၼ်သၽေႃးထၢတ်ႈလိၼ်ၼမ်ႉလူမ်းၾႆး ပေႃးဝႃႈႁူႉႁၼ်ၵႂႃႇ လူမ်လူမ်ငၢႆႈငၢႆႈ မၼ်းဢမ်ႇမီးဢၼ်လႂ်ၶဵင်ႇၶွင်ႈၶမ်ၸႂ်ယဝ်ႉၼႆၵေႃႈ မၼ်းၵေႃႈလူဝ်ႇဢဝ်ဢၼတ်ႉတ တတ်းတိၵ်းတိၵ်းၵူၺ်းၼင်ႇၵဝ်ႇ။ ဢတ်ႉတမၼ်းပေႃႇၵိူတ်ႇၶိုၼ်ႈမႃးၵမ်းလႂ်ၵေႃႈ ဢၼတ်ႉတ၊ ဢၼတ်ႉတမၼ်းၸူၼ်းၸၼ်ၵႂႃႇ ၶိုဝ်းၵႂႃႇႁၼ်ၸွမ်းမၼ်းၼၼ်ႉၼႆၵေႃႈ ဢမ်ႇႁၼ်မၼ်းၼၼ်ႉၼႃႇ ဢမ်ႇၸွမ်းႁၼ်မၼ်းၼၼ်ႉၼႃႇ။ ၵွပ်ႈပိူဝ်ႈဝႃႈ မၼ်းမီးပၢႆးႁၼ်ၽိတ်းယူႇယဝ်ႉဝႃႈ၊ ႁၼ်ၽိတ်းဝႃႈ မၼ်းပဵၼ်တူဝ်ၵဝ်ၸႂ်ၵဝ် ၸဵပ်းယူႇၵဝ်ယူႇယဝ်ႉၼႃႇ။ မၼ်းႁၼ်ၸိူင်ႉၼၼ်ယဝ်ႉၼႃႇ။ ပေႃးမၼ်းႁၢဝ်ႈႁႅင်းၵိူတ်ႇၶိုၼ်ႈမႃး ပေႃးႁဝ်းလူင်တူဝ်လိုမ်းၶိင်း ႁဝ်းမီးၵႂၢမ်းပမႃႇတ ဢမ်ႇၶုၵ်းၸႂ်လႆႈ ဢမ်ႇဝူၼ်ႉ သၽေႃးတီႈမၼ်းပဵၼ်တႄႉ ဢမ်ႇဝူၼ်ႉႁၼ်သၽေႃးတီႈမၼ်းပဵၼ်တႄႉၼႆၵေႃႈ ႁဝ်းၵေႃႈတေၸွမ်းမၼ်းၵႂႃႇ တူၵ်းသုမ်းမၼ်းပႅတ်ႈယဝ်ႉ။ မိူဝ်ႈႁဝ်းယင်းတိုၵ်ႉယၢင်ႈတၢင်းယူႇၼႆႉ မၼ်းၵေႃႈတေၸုင်ၸၼ် တိုတ်ႉၸၼ်ႁဝ်းတိၵ်းတိၵ်းယဝ်ႉၵေႃႈ ၼိပ်ႉၸႃႉႁဝ်းယူႇတိၵ်းတိၵ်း ၼင်ႇႁိုဝ်လႄႈ ႁဝ်းပေႃးတေလိုမ်း ၼင်ႇႁိုဝ်ႁဝ်းပေႃးတေလူင် ၼင်ႇႁိုဝ်ႁဝ်းပေႃးတေမီးၵႂၢမ်းပမႃႇတ မၼ်းၵေႃႈပၼ်ႁႅင်းႁဝ်းတိၵ်းတိၵ်း။ မၼ်းၵေႃႈ ၵိလေႇသႃႇမၼ်းၼမ်လူင် မၼ်းမီးၼမ်ၼႃႇ။ ပေႃးႁဝ်းဢမ်ႇမီးၺၢၼ်ႇၽႂ်းၽၢႆ တႃႇတေၶႃႈသတ်းတတ်းပႅတ်ႈမၼ်းၼႆႉ သုမ်းမၼ်းတိၵ်းတိၵ်း တူၵ်းလုမ်မၼ်းယူႇတိၵ်းတိၵ်း။ ၵွပ်ႈပိူဝ်ႈဝႃႈ ဢၼတ်ႉတၼႆႉ မၼ်းလိုၵ်ႉၼႃႇ မၼ်းလိုၵ်ႉၼႃႇ။ ႁဝ်းတေလႆႈႁႃတႄႉတႄႉၼႃႇၼႃႇ။ တႃႇဢၼ်မၼ်းတေမႃးႁုပ်ႈၸူးပွင်မူၼ်ႈမူၼ်ႈသဵင်ႈသဵင်ႈၼၼ်ႉၵေႃႈ တေလႆႈႁၼ်ၸဵပ်းၼမ်ၼမ် ႁၼ်တုၵ်ႉၶၼမ်ၼမ် ၼင်ႇႁိုဝ်တုၵ်ႉၶၵိူတ်ႇ ၼင်ႇႁိုဝ်ၸဵပ်းၵိူတ်ႇ ၼမ်တၢၼ်ႇႁိုဝ်ၵေႃႈ လီတၢၼ်ႇၼၼ်ႉ။ ပေႃးမၼ်းၼမ်ၼမ်ၶိုၼ်ႈမႃးၼႆ ဢၼ်ဝႃႈၸႂ်ဢတ်ႉတၼႆႉ မၼ်းတေၵိူတ်ႇၶိုၼ်ႈမႃးၵမ်းလဵဝ်ဢႃႈ။ မိူဝ်ႈဢၼ်မၼ်းၵိူတ်ႇၶိုၼ်ႈမႃးၵမ်းလဵဝ်ၼၼ်ႉ ၶတ်းမၼ်းၼၼ်ႉၼႃႇ မၼ်းလူဝ်ႇၽတ်းၵၼ်ၼၼ်ႉၼႃႇ။ ၵမ်းၼႆႉ မိူဝ်ႈမၼ်းယင်းၵႂႃႇ ၽိုတ်ႇၽိုတ်ႇၶဵင်ႇၶဵင်ႇယူႇၼႆၵေႃႈ ႁဝ်းၵေႃႈ ဢဝ်ပၢႆးႁၼ်ပုၵ်ႉ ႁၼ်မၢၼ်ႇမႅၼ်ႈႁဝ်း တေႃႇသူႈၵပ်းဢၼ်ပၢႆးႁၼ်ၽိတ်းၶဝ်၊ ဢဝ်ပၢႆးဝူၼ်ႉမၢၼ်ႇမႅၼ်ႈႁဝ်း တေႃႇသူႈၵပ်းဢၼ်ပၢႆးဝူၼ်ႉၽိတ်းၶဝ်ၼၼ်ႉၵူၺ်းၼင်ႇၵဝ်ႇ။ ၼိုင်ႈၵူႈ တေႃႇသူႈၵပ်းၵၼ်ၼႃႇ။ သမ်ႇမႃႇတိတ်ႉထိ တေႃႇသူႈၵပ်း မိတ်ႉသႃႇတိတ်ႉထိ၊ သမ်ႇမႃႇသင်ႇၵပ်ႉပ တေႃႇသူႈၵပ်း မိတ်ႉသႃႇသင်ႇၵပ်ႉပၼၼ်ႉ။ ပေႃးမၼ်းႁၼ်ၽိတ်းမႃး ႁဝ်းတေလႆႈႁၼ်မၢၼ်ႇမႅၼ်ႈ၊ ပေႃးမၼ်းဝူၼ်ႉၽိတ်းမႃးၼႆ ႁဝ်းတေလႆႈဝူၼ်ႉမၢၼ်ႇမႅၼ်ႈ။ လွၵ်းလၢႆးတႃႇတေဝူၼ်ႉမၢၼ်ႇမႅၼ်ႈၼႆႉ ယႃႇပေႁႂ်ႈမၼ်းမီးတူဝ်မီးၸႂ်မီးၸဵပ်းႁဝ်းလႃးလႃး၊ ယႃႇပေမၵ်းမၼ်ႈဝႃႈ မၼ်းပဵၼ်မဵဝ်းၼႆႉမဵဝ်းၼၼ်ႉ မၼ်းပဵၼ်ၶွင်ႁဝ်းၼႆ ယႃႇပေႁႂ်ႈမၼ်းမီးလႃးလႃးၼၼ်ႉၼႃႇ။ ၵွပ်ႈပိူဝ်ႈဝႃႈ ၶၼ်ႇထႃႇႁႃႈပိူင်ၼႆႉ မၼ်းပဵၼ် ဢၼတ်ႉတသဵင်ႈသဵင်ႈဢႃႈ၊ မၼ်းဢမ်ႇၸႂ်ႈဝႃႈပဵၼ်ဢတ်ႉတၼၼ်ႉၼႃႇ၊ မၼ်းသမ်ႉဢဝ်မႃးပဵၼ်ဢတ်ႉတဢဝ်တိၵ်းတိၵ်းၼၼ်ႉၼႃႇ။ မၢင်ၽဝ်ႇမၢင်ပွၵ်ႈ မၼ်းၵေႃႈတိုတ်ႉၸုင်ၸၼ်ႁဝ်း တိုတ်ႉႁဝ်းလူင်းတိၵ်းတိၵ်း။ မိူၼ်ႁဝ်းလုၺ်းၼမ်ႉ ႁဝ်းပေႃးႁူဝ် ႁဝ်းပေႃးတေၽုတ်းၶိုၼ်ႈၼႃႇ မၼ်းသမ်ႉတိုတ်ႉႁဝ်းၸူမ်ယူႇတိၵ်းတိၵ်းၼၼ်ႉၼႃႇ၊ ႁဝ်းသမ်ႉဢမ်ႇႁူႉ။ ထၢင်ႇဝႃႈ ပေႃးၸူမ်မၼ်းတေလီယူႇ လုၺ်းယူႇၵေႃႈ ႁိူဝ်ႉတိၵ်းတိၵ်းၵႄႈ၊ ပေႃးၸူမ်ၼႆ မၼ်းတေလွတ်ႈလႅဝ်းၼႆ ႁဝ်းဢမ်ႇၸႂ်ႈ ၶႅၼ်းႁၢႆႉလိူဝ်။ ဢၼ်ႁဝ်းတေလုၺ်းၵႂႃႇတၢင်းၼႃႈ ဢၼ်ႁဝ်းလုၺ်းၵႂႃႇၼႆႉ ယင်းတေၵၢမ်ႇလီ ႁဝ်းယင်းၸၢင်ႈၵႂႃႇလႆႈမႆႉပုတ်းမႆႉပိတ်းလႄႈ ႁဝ်းယင်းၸၢင်ႈၶၢမ်ႈပူၼ်ႉယူႇၼင်ႇၵဝ်ႇ။ ပေႃးႁဝ်းၶတ်းၸႂ်လႄႈ လုၺ်းၵႂႃႇတိၵ်းတိၵ်း ၼႂ်းမႄႈၼမ်ႉ ဢူၵ်းၶဝတလူင်သီႇမႄႈၼၼ်ႉ ပေႃးႁဝ်းၶတ်းၸႂ်လုၺ်းၵႂႃႇတိၵ်းတိၵ်း ႁဝ်းယင်းတေထိုင်ၽင်ႇယူႇ။ ဢၼ်ၼႆႉ ပေႃးႁဝ်းဢမ်ႇလုၺ်း ဢမ်ႇၶတ်းၸႂ် ဢမ်ႇမီးႁႅင်း မီးဝႃႇမီးႁႅင်း ႁဝ်းဢမ်ႇလုၺ်းၼႆတႄႉၵေႃႈ ႁဝ်းၵေႃႈတေ ၺႃးမၼ်းထုၵ်ႇၸၼ်လူင်းၵႂႃႇတီႈတၢင်းတႂ်ႈ ပဵၼ်ယိူဝ်ႇပႃ ယိူဝ်ႇႁွႆ ယိူဝ်ႇတဝ်ႇ ယိူဝ်ႇငိူဝ်ႈၶဝ်မူတ်းမူတ်းဢေႃႈ။ ၵမ်းၼႆႉ ၶိုၼ်းၵေႃႈ သမ်ႉပဵၼ်ၸိူင်ႉၼၼ်ယူႇတိၵ်းတိၵ်းၼၼ်ႉၼႃႇ။ ၵွပ်ႈပိူဝ်ႈႁဝ်းၸွမ်းမၼ်းၼႃႇတိၵ်းတိၵ်းၼႃႇလႄႈ ႁဝ်းၵေႃႈပဵၼ်ယူႇၸိူင်ႉၼၼ်တိၵ်းတိၵ်းဢႃႈ။ တၢင်းႁၼ်တၢင်းဝူၼ်ႉၼႆႉ ႁဝ်းတေဢမ်ႇလႆႈၸွမ်းမၼ်းၼၼ်ႉ။ လွၵ်းလၢႆးတႃႇဢၼ် တေၶႃႈသတ်းတတ်းမၼ်းပႅတ်ႈၼၼ်ႉၵေႃႈ တၢင်းႁၼ်မၢၼ်ႇမႅၼ်ႈၼႆႉ တၢင်းဝူၼ်ႉမၢၼ်ႇမႅၼ်ႈၼႆႉ မီးသွင်ပိူင်ၵူၺ်းၼင်ႇၵဝ်ႇ။ ဢၼ်ၼႆႉႁွင်ႉဝႃႈ ထမ်ႇမႃႇၼုပတ်ႉသၼႃႇ သတိပထၢၼ်ႇၵေႃႈၸႂ်ႈ၊ ႁွင်ႉဝႃႈ ထမ်ႇမထၢတ်ႈၼႆၵေႃႈၸႂ်ႈ။ ထၢတ်ႈသမ်ႉၶိုၼ်းဢဝ်ပဵၼ်ထၢတ်ႈၶိုၼ်းၼႆႉ သမ်ႉၶိုၼ်းႁုပ်ႈၸူးထၢတ်ႈတင်းမူတ်းၼႆႉ မၼ်းပဵၼ်ထမ်းၼႆႉ။ ထၢတ်ႈလိၼ်ၼမ်ႉလူမ်းၾႆးၼႆႉၵေႃႈၵိူတ်ႇၶိုၼ်ႈ၊ ထၢတ်ႈလိၼ်ၼမ်ႉလူမ်းၾႆးၼႆႉၵေႃႈတင်ႈယူႇ၊ ထၢတ်ႈလိၼ်ၼမ်ႉလူမ်းၾႆးၼႆႉၵေႃႈလူႉၵႂႃႇ။ မၼ်းဢုပ်ႉပိူင်ႇၽွင်းငမ်းမၼ်းလႆႈ။ ၵွပ်ႈပိူဝ်ႈဝႃႈ မၼ်းမီးထၢတ်ႈလိၼ်ၼမ်ႉလူမ်းၾႆး၊ ဢၼ်ထၢတ်ႈလိၼ်ၼမ်ႉလူမ်းၾႆးၼၼ်ႉ မၼ်းပဵၼ်တူဝ်တုၵ်ႉၶသဵတ်ႈၸႃႇ။ ဢၼ်တဵၵ်းထိၵႂႃႇဢဝ်မႃးပဵၼ်ၶွင်မၼ်းၼၼ်ႉ ပဵၼ်သမုတယသဵတ်ႈၸႃႇ၊ တၢင်းႁၼ်ၽိတ်းၼၼ်ႉ ဢတ်ႉတၼၼ်ႉ။ ထမ်ႇမထၢတ်ႈၼႆႉ သမ်ႉၵႂႃႇဝူၼ်ႉဝၢင်း ဝႃႈ ၼႂ်းထၢတ်ႈလိၼ်ၼမ်ႉလူမ်းၾႆးၼႆႉ မၼ်းဢုပ်ႉပိူင်ႇၽွင်းငမ်းမၼ်းလႆႈ မၼ်းပဵၼ်ဢၼတ်ႉတ။ ၼႆႉ ႁဝ်းဝူၼ်ႉဝၢင်း ႁဝ်းႁၼ်ၸိူင်ႉၼႆၼႆႉ ၼႆႉႁဝ်းဝႃႈပဵၼ်မၵ်ႉၵသဵတ်ႈၸႃႇ။ ၶႃႈသတ်းတတ်းပႅတ်ႈမၼ်းယူႇတိၵ်းတိၵ်း ဢမ်ႇယဝ်ႉဢမ်ႇသုတ်းဢမ်ႇသဵင်ႈၼႆႉ ႁဵတ်းၵႂႃႇတိၵ်းတိၵ်းၼႆႉ မၼ်းပေႃႇမႃးတၢၼ်ႇႁိုဝ်ၵေႃႈ ဢမ်ႇလူဝ်ႇၵူဝ် တေလႆႈႁတ်းႁတ်းႁၢၼ်ႁၢၼ်ၼႆလႄႈ မေႃဝႆႉဝၢင်းၸႂ် မေႃဝႆႉဝၢင်းတူဝ် မေႃဝႆႉဝၢင်းၸဵပ်းၼႆႉ ပေႃးလီဝႃႈ ဢၼ်ၼႆႉ မၼ်းၵေႃႈၵပ်းၵၢႆႇၵဵဝ်ႇၵၼ် လွင်ႈသဵင်ႈသဵင်ႈ ၼႂ်းထၢတ်ႈလိၼ်ၼမ်ႉလူမ်းၾႆးလႄႈသင် ၼႂ်းသတိပထၢၼ်ႇသီႇလႄႈသင် ႁၼ်ၸဵပ်း ၸဵပ်း ပေႃးတေမႃးယေႃႈႁႂ်ႈမၼ်းၵႅပ်ႈၵႅပ်ႈ၊ ႁၼ်ၸဵပ်း ႁူႉၸဵပ်း ယွမ်းႁပ်ႉၸဵပ်း ဝၢင်းၸဵပ်း ပဵၼ်ဢၼတ်ႉတ။ ႁၼ်တုၵ်ႉၶ ႁူႉတုၵ်ႉၶ ယွမ်းႁပ်ႉတုၵ်ႉၶ ဝၢင်းတုၵ်ႉၶ ပဵၼ်ဢၼတ်ႉတ။ ႁၼ်ၸဵပ်း ၸဵပ်းတီႈမၼ်းပေႃႇၵိူတ်ႇၶိုၼ်ႈတီႈယုၵ်ႉၶၼ်ႇထႃႇ။ ႁူႉၸဵပ်း ႁူႉဢၼ်မၼ်း ပေႃႇၵိူတ်ႇၶိုၼ်ႈတီႈၸႂ်၊ ႁပ်ႉၸဵပ်းတီႈမၼ်း ၸဵပ်းတီႈမၼ်းပေႃႇၵိူတ်ႇၶိုၼ်ႈတီႈဝေႇတၼႃႇ၊ ဝၢင်းၸဵပ်းပဵၼ်ဢၼတ်ႉတ။ ဝၢင်းတင်းတူဝ်ၸႂ်ၸဵပ်းၼၼ်ႉ မၼ်းပဵၼ်ဢၼတ်ႉတ သၽေႃးမၼ်း ဢုပ်ႉပိူင်ႇၽွင်းငမ်းမၼ်းလႆႈ။ ႁၼ်တုၵ်ႉၶ တုၵ်ႉၶတီႈမၼ်းပေႃႇၵိူတ်ႇၶိုၼ်ႈတီႈၸဵပ်းၼၼ်ႉၼႃႇ ၸဵပ်းတီႈတူဝ်ၼၼ်ႉၼႃႇ ႁူႉယူႇ ႁူႉတုၵ်ႉၶတီႈမၼ်းပေႃႇၵိူတ်ႇၶိုၼ်ႈတီႈၸႂ်ၼၼ်ႉၼႃႇ ယွမ်းႁပ်ႉ ယွမ်းႁပ်ႉတုၵ်ႉၶတီႈမၼ်းပေႃႇၵိူတ်ႇၶိုၼ်ႈ တီႈဝေႇတၼႃႇထၢတ်ႈတူဝ်ၼၼ်ႉ တီႈဢမ်ႇလႆႈပၢႆႈမၼ်း တေလႆႈယွမ်းႁပ်ႉ ဝၢင်းႁႂ်ႈပဵၼ်ဢၼတ်ႉတ။ ပေႃးႁပ်ႉမႃးယဝ်ႉၼႆၵေႃႈ ဝၢင်းဝႃႈ ဢေႃႈ တီႈတႄႉတႄႉၵေႃႈ ၼႂ်းရုပ်ႈ ဝိၺ်ႇၺၢၼ်ႇ ဝေႇတၼႃႇ ၼႂ်းရုပ်ႈထၢတ်ႈ ၼၢမ်ႇထၢတ်ႈ ၼႂ်းဝေႇတၼႃႇထၢတ်ႈၼၼ်ႉ မၼ်းပဵၼ်ဢၼတ်ႉတသၽေႃး မၼ်းဢုပ်ႉပိူင်ႇၽွင်းငမ်းမၼ်းလႆႈ။ ဢၼ်ဝႃႈမၼ်းပဵၼ်တူဝ်ၵဝ် ၸႂ်ၵဝ် ၸဵပ်းၵဝ်ၼႆႉ မၼ်းဢမ်ႇၸႂ်ႈ။ ဢၼ်ၼႆႉႁဝ်းပွင်ႇၸႂ်ၼႆႉၵူၺ်းၼင်ႇၵဝ်ႇ။ ၵွပ်ႈၼႆဝႃႈ ႁၼ်ယူႇ ႁူႉယူႇ ယွမ်းႁပ်ႉ ဝၢင်းပဵၼ်ဢၼတ်ႉတ။ ၼႆႉႁႂ်ႈႁဝ်းဝူၼ်ႉယၢဝ်းယၢဝ်း ၶၢဝ်းယၢမ်းႁိုင်ႁိုင် ယႃႇပေဝႃႈၽႂ်းၼႃႇ ယႃႇပေဝႃႈထိူင်းၼႃႇ။ တီႈဢၼ်ႁဝ်းႁၼ် တီႈဢၼ်ႁဝ်းဝူၼ်ႉ တီႈဢၼ်ႁဝ်းဝူၼ်ႉ တီႈဢၼ်ႁဝ်းႁၼ်ၼၼ်ႉ ႁႂ်ႈမၼ်းၽဵင်ႇပဵင်းၵၼ်ၵႂႃႇ။ ဝူၼ်ႉတေႃႇထိုင်တုၵ်ႉၶၼၼ်ႉ ပေႃးသုတ်းသဵင်ႈၵဵင်ႈႁၢႆၵႂႃႇ၊ ဝူၼ်ႉတေႃႇထိုင်ၸဵပ်းၼၼ်ႉ ပေႃးသုတ်းသဵင်ႈၵဵင်ႈႁၢႆၵႂႃႇ၊ တတ်းတေႃႇထိုင်ဢတ်ႉတၼၼ်ႉ ပေႃးတူၵ်းပုတ်းၶၢတ်ႇၵႂႃႇၼႆၵေႃႈ ဢမ်ႇလူင်ဢမ်ႇလိုမ်း။ ဢၼ်လႂ်တီႈမၼ်းပေႃႇၵိူတ်ႇၶိုၼ်ႈမႃးၼၼ်ႉၼႆၵေႃႈ ထမ်းမီးႁႂ်ႈႁၼ် ထမ်းၸႂ်ႁူႉ တူဝ်ၸႂ်ၸဵပ်းၼၼ်ႉၼႃႇ မၼ်းပဵၼ်တုၵ်ႉၶမီးယူႇၼႆ ႁႂ်ႈႁဝ်းႁၼ်။ ထမ်းၸႂ်ႁူႉဝႃႈ တုၵ်ႉၶတီႈမၼ်းပေႃႇၵိူတ်ႇၶိုၼ်ႈတီႈတူဝ် တီႈၸႂ် တီႈၸဵပ်းၼၼ်ႉ ဢမ်ႇၸႂ်ႈတူဝ်ၵဝ် ဢၼတ်ႉတ၊ ဢမ်ႇၸႂ်ႈၸႂ်ၵဝ် ဢၼတ်ႉတ၊ ဢမ်ႇၸႂ်ႈၸဵပ်းၵဝ် ဢၼတ်ႉတ၊ ဢမ်ႇၸႂ်ႈၽိတ်းပိူၼ်ႈ မၼ်းပဵၼ်ၽိတ်းၵဝ် ဢၼတ်ႉတၼႆ။ ပေႃးၵပ်းၽူင်းၽိဝ်တၢင်းၼွၵ်ႈၵေႃႈ မၼ်းၵႂႃႇတီႈလႂ်သေဢမ်ႇဝႃႈ ၸွင်ႇတေဝႃႈႁၼ် ႁၼ်မၼ်းၵိူတ်ႇၶိုၼ်ႈတီႈလႂ်ၼႆၵေႃႈ ဝူၼ်ႉတီႈၼၼ်ႈ၊ ႁၼ်ၵိူတ်ႇၶိုၼ်ႈတီႈတူဝ်ၵေႃႈ ဢမ်ႇၸႂ်ႈတူဝ်ၵဝ်ၼၼ်ႉ ပဵၼ်ဢၼတ်ႉတ၊ ႁၼ်ၵိူတ်ႇၶိုၼ်ႈတီႈၸႂ်ၼၼ်ႉၵေႃႈ ဢမ်ႇၸႂ်ႈၸႂ်ၵဝ်ၼၼ်ႉၼႃႇ ပဵၼ်ဢၼတ်ႉတၼၼ်ႉၼႃႇ။ ႁၼ်ဝႃႈမၼ်းၵိူတ်ႇၶိုၼ်ႈတီႈၸဵပ်းၼၼ်ႉၵေႃႈ ၸဵပ်းၼၼ်ႉၵေႃႈ မၼ်းဢမ်ႇၸႂ်ႈၵဝ်ၼၼ်ႉၼႃႇ ဢၼတ်ႉတၼၼ်ႉၼႃႇ။ ပေႃးၵႂႃႇႁၼ်တၢင်းၼွၵ်ႈ ႁၼ်ၽိတ်း မၼ်းတေႁၼ်ၽိတ်းပိူၼ်ႈပႆၼမ်ဢႃႈ။ ဢမ်ႇၸႂ်ႈၽိတ်းပိူၼ်ႈ မၼ်းပဵၼ်ၽိတ်းၵဝ် ဢၼတ်ႉတၼႆၼၼ်ႉၼႃႇ။ ၸွင်ႇတေဝႃႈ ႁဝ်းမီးပၢႆးႁၼ်ပၢႆးဝူၼ်ႉ ႁႂ်ႈမၼ်းၽဵင်ႇပဵင်းၵၼ်ၵႂႃႇ။ ဢၼ်ႁၼ်လႄႈဢၼ်ဝူၼ်ႉၼၼ်ႉ ႁႂ်ႈမၼ်းၽဵင်ႇပဵင်းၵၼ်။ ဝူၼ်ႉယူႇဢမ်ႇႁၼ်ၵေႃႈဢမ်ႇလႆႈ၊ ႁၼ်ယူႇဢမ်ႇဝူၼ်ႉၵေႃႈသမ်ႉဢမ်ႇလႆႈၼႆ ၸွင်ႇတေဝႃႈ ႁၼ်ယဝ်ႉတေလႆႈဝူၼ်ႉ၊ ပေႃးဝူၼ်ႉယဝ်ႉတေလႆႈႁၼ်ယူႇတိၵ်းတိၵ်း။ တေလႆႈႁႃၵၢၼ်ႁႂ်ႈမၼ်းႁဵတ်းတိၵ်းတိၵ်း ၸွင်ႇတေဝႃႈ ၺၢၼ်ႇပိင်ႇၺႃႇ ပဵၼ်ၵေႃႉဢၼ်ႁူဝ်ထူဝ်းၼႃႈၵႂႃႇ။ ၼႂ်းပတိပတႃႇ မၵ်ႉဢင်ႇၵႃႇပႅတ်ႇပိူင်ၼၼ်ႉ တေဢဝ်ၺၢၼ်ႇပိင်ႇၺႃႇၼမ်းၼႃႈ။ ႁဝ်းဢမ်ႇလူင်ဢမ်ႇလိုမ်း လႆႈတီႈမၼ်းပေႃႇမႃးၼႆႉ ႁဝ်းဢဝ်ၺၢၼ်ႇပိင်ႇၺႃႇႁဝ်း ထတ်းသၢင်ၵႂႃႇလႆႈၵေႃႈ။